မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ် လွၼ်ႉမွၼ်းၵႂၢမ်း မႃးဢၢၼ်ႇ ပုၼ်ႈတႃႇတေပဵၼ် လွင်ႈၵမ်ႉၵႅမ် ထႅမ်ၸွႆႈ လွၵ်းလၢႆးပၢႆးဝူၼ်ႉ တူဝ်ၽႂ်တူဝ်မၼ်း ထွမ်ႇၸွမ်းၵၼ်တူၺ်းၶႃႈ။ လွၼ်ႉမွၼ်းၵႂၢမ်း ပုၼ်ႈတႃႇၸိူဝ်းႁဝ်း ၼႆၶႃႈ ႁူဝ်ၶေႃႈ။ လွင်ႈၸဵပ်းသႅပ်ႇၼၼ်ႉ ပၼ်တွၼ်ႈသွၼ် ဢၼ်ၼိုင်ႈယဝ်ႉ။ တွၼ်ႈသွၼ်ၼၼ်ႉသမ်ႉ တေၸၢင်ႈႁဵတ်းႁႂ်ႈ ၸၢတ်ႈပၢၼ်ႁဝ်း လႅၵ်ႈလၢႆႈယဝ်ႉ။ လွင်ႈၸဵပ်းသႅပ်ႇၼၼ်ႉ ပၼ်တွၼ်ႈသွၼ်ႁဝ်း တွၼ်ႈၼိုင်ႈယဝ်ႉ။ လွင်ႈၸဵပ်းသႅပ်ႇၼၼ်ႉ ပၼ်တွၼ်ႈသွၼ်ႁဝ်း ဢၼ်ၼိုင်ႈယဝ်ႉ။ တွၼ်ႈသွၼ်ၼၼ်ႉသမ်ႉ တေၸၢင်ႈႁဵတ်းႁႂ်ႈ ၸၢတ်ႈပၢၼ်ႁဝ်း လႅၵ်ႈလၢႆႈယဝ်ႉ။ ပဵၼ်ၶေႃႈၵႂၢမ်းဢၼ်ၶႅမ်ႉ ၶေႃႈၵႂၢမ်းၵူၼ်းၵိုၵ်းၵမ်ႇၽႃႇ လၢတ်ႈဝႆႉ။ လွင်ႈၸဵပ်းသႅပ်ႇၼၼ်ႉ ပၼ်တွၼ်ႈသွၼ်ဢၼ်ၼိုင်ႈ။ တွၼ်ႈသွၼ်ၼၼ်ႉသမ်ႉ တေၸၢင်ႈႁဵတ်းႁႂ်ႈ ၸၢတ်ႈပၢၼ်ႁဝ်း လႅၵ်ႈလၢႆႈၼၼ်ႉယဝ်ႉ။ ဢၼ်ၼႆႉ ၶေႃႈထီႉၼိုင်ႈ။ ၵႃႈၼႆႉၵႂႃႇ ၶေႃႈထီႉသွင်ၶႃႈ။ ၶေႃႈထီႉသွင် သင်ဝႃႈ ၶႂ်ႈလႆႈ လွင်ႈမဵဝ်းဢၼ်ဢမ်ႇယၢမ်ႈလႆႈၼၼ်ႉ ၸဝ်ႈၵဝ်ႇ တေလႆႈႁဵတ်း လွင်ႈဢၼ်မဵဝ်းၸဝ်ႈၵဝ်ႇ ဢမ်ႇယၢမ်ႈႁဵတ်းၼၼ်ႉ။ ထွမ်ႇထႅင်ႈၶႃႈ။ သင်ဝႃႈ ၽႂ်ၶႂ်ႈလႆႈ လွင်ႈဢၼ်ဢမ်ႇယၢမ်ႈလႆႈၼၼ်ႉ ပေႃးၼႆၸိုင် ၸဝ်ႈၵဝ်ႇတေလႆႈႁဵတ်း လွင်ႈဢၼ်ၸဝ်ႈၵဝ်ႇ ဢမ်ႇယၢမ်ႈႁဵတ်းၼၼ်ႉဢေႃႈ။ ထႅင်ႈၵမ်း။ သင်ဝႃႈ ၸဝ်ႈၵဝ်ႇၶႂ်ႈလႆႈ လွင်ႈမဵဝ်းဢမ်ႇယၢမ်ႈလႆႈၼၼ်ႉ ပေႃးၼႆၸိုင် ၸဝ်ႈၵဝ်ႇတေလႆႈႁဵတ်း လွင်ႈဢၼ် မဵဝ်းဢၼ်ၸဝ်ႈၵဝ်ႇ ဢမ်ႇယၢမ်ႈႁဵတ်းၼၼ်ႉဢေႃႈ ၼႃႇ။ ၶႂ်ႈလႆႈမဵဝ်းလႂ် ၵေႃႈလူဝ်ႇႁဵတ်းမဵဝ်းၼၼ်ႉ။ ၵူၺ်းၵႃႈ မဵဝ်းၼၼ်ႉ သင်ဝႃႈႁဝ်းပႆႇယၢမ်ႈလႆႈသေပွၵ်ႈ ႁဝ်းသမ်ႉၶႂ်ႈလႆႈ ႁဝ်းၵေႃႈတေလႆႈႁဵတ်းမဵဝ်းၼၼ်ႉဢေႃႈ ၼႆဝႃႈ။ ၶႅမ်ႉၵႅၼ်ႇၼေႃႈ။ သင်ဝႃႈၶႂ်ႈလႆႈ လွင်ႈဢၼ်ဢမ်ႇယၢမ်ႈလႆႈၼၼ်ႉ ၼႃႇ၊ သင်ဝႃႈၶႂ်ႈလႆႈ လွင်ႈဢၼ်ဢမ်ႇယၢမ်ႈလႆႈၼၼ်ႉ ၸဝ်ႈၵဝ်ႇတေလႆႈႁဵတ်း လွင်ႈဢၼ်မဵဝ်းၸဝ်ႈၵဝ်ႇဢမ်ႇယၢမ်ႈႁဵတ်းၼၼ်ႉဢေႃႈ ၼႃႇ။ ၼႆႉၵေႃႈပဵၼ်ၵူၼ်းလင် ၵိုၵ်းၵမ်ႇၽႃႇ ၸဝ်ႈၼိုင်ႈ။ ၶေႃႈထီႉသၢမ် ၵူၼ်းဢၼ်ၶႂ်ႈႁဵတ်းၵၢၼ်တႄႉတႄႉၼႆႉ ၶဝ်တေႁႃသဵၼ်ႈတၢင်းဢေႃႈ။ ၵူၼ်းဢၼ်ဢမ်ႇၶႂ်ႈႁဵတ်းၵၢၼ်တႄႉတႄႉၶဝ်ၼၼ်ႉသမ်ႉ ၶဝ်တေႁႃၶေႃႈဢၢင်ႈ ၶေႃႈၵႄႈတူဝ် ဝႄႈႁူဝ် တႃႇသေႇယဝ်ႉ။ ၶႅမ်ႉၵႅၼ်ႇၼေႃႈ။ ၵူၼ်းဢၼ်ၶႂ်ႈႁဵတ်းၵၢၼ်တႄႉတႄႉၶဝ်ၼႆႉ ၶဝ်တေႁႃသဵၼ်ႈတၢင်းဢေႃႈ ၼႆၼႃႇ။ ၵူၼ်းဢၼ်ၶႂ်ႈႁဵတ်းၵၢၼ်တႄႉတႄႉၼႆႉ ၶဝ်တေႁႃသဵၼ်ႈတၢင်း ပုၼ်ႈတႃႇတေႁဵတ်းၵၢၼ်။ ၵူၺ်းၵႃႈ ၵူၼ်းဢၼ်ဢမ်ႇၶႂ်ႈႁဵတ်းၵၢၼ်တႄႉတႄႉၼႆႉ ၶဝ်သမ်ႉႁႃၶေႃႈဢၢင်ႈ ႁႃၶေႃႈၵႄႈတူဝ်ဝႄႈႁူဝ်တႃႇသေႇယဝ်ႉၼႃႇ။ ၶႅမ်ႉၶႅင်ႈ ထွမ်ႇထႅင်ႈၵမ်း။ ၵူၼ်းဢၼ်ၶႂ်ႈႁဵတ်းၵၢၼ်တႄႉတႄႉၼႆႉ ၵူၼ်းဢၼ်ၶႂ်ႈႁဵတ်းၵၢၼ်တႄႉတႄႉၼႆႉ ၶဝ်တေႁႃသဵၼ်ႈတၢင်းဢေႃႈ။ ၵူၺ်းၵႃႈ ၵူၼ်းဢၼ်ဢမ်ႇၶႂ်ႈႁဵတ်းၵၢၼ်တႄႉတႄႉၸမ်ႉ ၶဝ်သမ်ႉတေႁႃၶေႃႈဢၢင်ႈ ၶေႃႈၵႄႈတူဝ်ဝႄႈႁူဝ်ၼၼ်ႉဢေႃႈ ၼၼ်ႉယဝ်ႉ။ ဢဝ်ၶေႃႈလႂ်ၵေႃႈလႆႈ။ ထႅင်ႈၶေႃႈၼိုင်ႈ လွင်ႈဢွင်ႇပေႉၼႆႉ မၼ်းဢမ်ႇမၼ်ႈၵိုမ်းသေတႃႉ။ လွင်ႈဢွင်ႇပေႉၼႆႉ မၼ်းဢမ်ႇမၼ်ႈၵိုမ်းသေတႃႉ လွင်ႈတူၵ်းသုမ်းၵေႃႈ မၼ်းဢမ်ႇထိုင်တၢႆၼင်ႇၵဝ်ႇ။ လွင်ႈတူၵ်းသုမ်းၵေႃႈ မၼ်းဢမ်ႇထိုင်တၢႆၼင်ႇၵဝ်ႇ။ လူဝ်ႇႁတ်းႁၢၼ် ယၢင်ႈသိုပ်ႇၵႂႃႇတၢင်းၼႃႈထႅင်ႈဢေႃႈ ၼႃႇ။ လူဝ်ႇႁတ်းသိုပ်ႇယၢင်ႈပႆၵႂႃႇတၢင်းၼႃႈထႅင်ႈဢေႃႈ။ ထွမ်ႇထႅင်ႈၶႃႈ။ လွင်ႈဢွင်ႇပေႉၼႆႉ မၼ်းဢမ်ႇမၼ်ႈၵိုမ်းသေတႃႉ လွင်ႈတူၵ်းသုမ်းၵေႃႈ မၼ်းဢမ်ႇထိုင်တၢႆၼင်ႇၵဝ်ႇ။ လူဝ်ႇႁတ်းယၢင်ႈသိုပ်ႇၵႂႃႇၼႃႈဢေႃႈ ၼႃႇ။ လွင်ႈဢွင်ႇပေႉၼႆႉ မၼ်းဢမ်ႇမၼ်ႈၵိုမ်းသေတႃႉၵေႃႈ လွင်ႈဢွင်ႇပေႉၼႆႉ မၼ်းဢမ်ႇမၼ်ႈၵိုမ်းသေတႃႉ လွင်ႈတူၵ်းသုမ်းၵေႃႈ ဢမ်ႇထိုင်တၢႆၼင်ႇၵဝ်ႇ။ လူဝ်ႇႁတ်းယၢင်ႈသိုပ်ႇၵႂႃႇၼႃႈဢေႃႈ။ ထွမ်ႇထႅင်ႈ ၶေႃႈၵႂၢမ်းၶႅမ်ႉၶႅမ်ႉ။ မိူဝ်ႈဢွၵ်ႇလူမ်းၸႂ်လမ်ၼၼ်ႉ မိူဝ်ႈဢွၵ်ႇလူမ်းၸႂ်လမ် ပိူၼ်ႈထၢမ်သင်ယႃႇတွပ်ႇ။ မိူဝ်ႈဢွၵ်ႇလူမ်းၸႂ်လမ်ၼၼ်ႉ ယႃႇတုမ်ႉတွပ်ႇပိူၼ်ႈၶိုၼ်းလွင်ႈသင် ၼႃႇ။ ပေႃးဝႃႈၸဝ်ႈၵဝ်ႇတိုၵ်ႉၸႂ်လမ် ယႃႇတွပ်ႇသင်ၶိုၼ်း ၶေႃႈထၢမ်ပိူၼ်ႈလႃႈလႃႈ။ ယဝ်ႉၵေႃႈ မိူဝ်ႈၸဝ်ႈၵဝ်ႇတိုၵ်ႉမူၼ်ႈသိူဝ်းၼၼ်ႉ ယႃႇၼႅတ်ႈပၼ်ၵႂၢမ်းမၼ်ႈ ၼႃႇ။ မိူဝ်ႈၽွင်းၸဝ်ႈၵဝ်ႇတိုၵ်ႉမီးတၢင်းမူၼ်ႈသိူဝ်းၼၼ်ႉ ယႃႇၼႅတ်ႈပၼ်ၵႂၢမ်းမၼ်ႈ။ မိူဝ်ႈၽွင်းၶီငဝ်ၼၼ်ႉ မိူဝ်ႈၽွင်းၶီငဝ်ၼၼ်ႉ ယႃႇၼႅတ်ႈဝၢင်းၶေႃးတႅပ်းတတ်း။ မိူဝ်ႈၽွင်းၶီငဝ် ၸႂ်လဵၵ်ႉၸႂ်ၼွႆႉ ယႃႇၼႅတ်ႈတႅပ်းတတ်း။ ပဵၼ်သၢမ်ၶေႃႈဝႆႉ။ ၶေႃႈထီႉၼိုင်ႈ မိူဝ်ႈၸႂ်လမ် မိူဝ်ႈဢွၵ်ႇလူမ်းၸႂ်လမ်ၼၼ်ႉ ယႃႇတုမ်ႉတွပ်ႇၶိုၼ်းပိူၼ်ႈ။ ပေႃးဝႃႈၵူၼ်းၼႆႉ ပေႃးၸႂ်လမ်ၼႆႉ မၼ်းမီးသတိ ၼႃႇ၊ ပေႃးၸႂ်လမ်ၼႆႉ မၼ်းမီးသတိ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမိူဝ်ႈၽွင်းတိုၵ်ႉၸႂ်လမ်ၼႆႉ ယႃႇလၢတ်ႈသင် ယႃႇလၢတ်ႈသင်လႃႈ ယႃႇပေတွပ်ႇသင်လႃႈလႃႈ မိူဝ်ႈၽွင်းၸႂ်လမ်။ မိူဝ်ႈၽွင်းလူမ်းတိုၵ်ႉၸႂ်လမ်ၼၼ်ႉ ယႃႇပေတုမ်ႉတွပ်ႇၶိုၼ်းသင် ၼႆဝႃႈ။ မိူဝ်ႈၽွင်းၸႂ်လမ်ၼႆႉ ယႃႇပေတွပ်ႇ၊ ပိူၼ်ႈထၢမ်သင်ၵေႃႈ ယႃႇပေတွပ်ႇ ၼႃႇ။ ပေႃးတွပ်ႇ မၼ်းတေပဵၼ်ၶေႃႈလူႉ ၶေႃႈ ၶၢတ်ႇသတိၼႃႇ ၶၢတ်ႇသတိၼႃႇ။ ၶေႃႈၵႂၢမ်းတွပ်ႇ ပေႃးႁဝ်းဢမ်ႇလႆႈထတ်းသၢင် ပေႃးဢမ်ႇမီးသတိၼႃႇ ပေႃးတွပ်ႇၵႂႃႇယဝ်ႉ လိၼ်ႉလၢတ်ႈဢွၵ်ႇပူၼ်ႉသူပ်းၵႂႃႇ မၼ်းဢဝ်ၶိုၼ်းဢမ်ႇလႆႈၼႃႇ။ မိူဝ်ႈၽွင်းၸႂ်လမ်ၼၼ်ႉ ယႃႇတုမ်ႉတွပ်ႇၶိုၼ်းပိူၼ်ႈသင်ၼႃႇ။ မိူဝ်ႈႁဝ်းတိုၵ်ႉၸႂ်လမ်ၼၼ်ႉ ယႃႇပေတွပ်ႇသင်ပိူၼ်ႈၼႃႇ၊ ယႃႇပေတွပ်ႇ ယႃႇပေထဵင်ၼႃႇ။ မိူဝ်ႈၽွင်းႁဝ်းတိုၵ်ႉၸႂ်လမ်သေၵမ်းၼႆႉ ယႃႇပေတွပ်ႇ ယႃႇပေထဵင်သင်သေၵမ်း။ ၵွပ်ႈပိူဝ်ႈမိူဝ်ႈၼၼ်ႉ ႁဝ်းပဵၼ်ၵူၼ်းၶၢတ်ႇသတိ၊ ၵူၼ်းဢမ်ႇမီးသတိၼႃႇ ပိူၼ်ႈႁွင်ႉၶၢတ်ႇသတိ။ သတိမီး ၵွပ်ႈမီးသတိလႄႈၼႃႇ ပေႃးၸႂ်လမ်သေၵမ်းၼႆႉ မီးသတိ။ မိူဝ်ႈၽွင်းတေႃးသဢွၵ်ႇ ၸႂ်လမ်ဢွၵ်ႇ မိူဝ်ႈၽွင်းတိုၵ်ႉၸႂ်လမ်သေၵမ်းၼၼ်ႉ ယႃႇပေတုမ်ႉတွပ်ႇပိူၼ်ႈၶိုၼ်းလွင်ႈသင် လွင်ႈသင်ၵေႃႈယဝ်ႉ ယႃႇပေတွပ်ႇၶိုၼ်းပိူၼ်ႈ ယႃႇပေတုမ်ႉတွပ်ႇၼႃႇ။ ပိူၼ်ႈမႃးလၢတ်ႈသင်ၵေႃႈ တင်ႈသတိၵွၼ်ႇ တင်ႈသမႃႇထိၵွၼ်ႇၼႃႇ တင်ႈၸႂ်သတိ မီးသတိ မီးသမႃႇထိ ၵွႆးၵွႆးဝူၼ်ႉ ၵွႆးၵွႆးၸဵၼ်းၸႃး ၵွႆးၵွႆးထတ်းသၢင်ၼႃႇ ဝူၼ်ႉလီလီ ၸဵၼ်းၸႃးလီလီ ထတ်းသၢင်လီလီ ၸင်ႇၵွႆႈတွပ်ႇၼႃႇ။ ၼႆႉပဵၼ်ၶေႃႈၵႂၢမ်းပၼ်သတိ။ မိူဝ်ႈလူမ်းၸႂ်လမ် မိူဝ်ႈႁဝ်းတိုၵ်ႉမီးလူမ်းၸႂ်လမ်ဢွၵ်ႇယူႇၼၼ်ႉ ယႃႇတုမ်ႉတွပ်ႇၶိုၼ်းပိူၼ်ႈသင်ၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင်သမ်ႉ မိူဝ်ႈၽွင်းမူၼ်ႈသိူဝ်းၼၼ်ႉ ယႃႇၼႅတ်ႈပၼ်ၵႂၢမ်းမၼ်ႈၼႃႇ။ မိူဝ်ႈၽွင်းမူၼ်ႈသိူဝ်း ယႃႇၼႅတ်ႈပၼ်ၵႂၢမ်းမၼ်ႈၼႃႇ။ မိူၼ်ၸိူင်ႉၼင်ႇ ပေႃးႁဝ်းၵႂႃႇၺႃးမႄႈယိင်း ပေႃးႁဝ်းၵႂႃႇၺႃးသၢဝ် မႅၼ်ႈမိူဝ်ႈႁဝ်းႁၵ်ႉ မႅၼ်ႈမိူဝ်ႈႁဝ်းၸႂ်ထိုင် ပေႃးႁဝ်းၵိုင်ႉၵၢင်ႉၵႂႃႇလႆႈလၢတ်ႈတေႃႇ ပေႃးမႄႈယိင်းၵိုင်ႉၵၢင်ႉယွၼ်း ပေႃးႁဝ်းႁပ်ႉပၢၵ်ႇၶဝ်ၼႃႇ ပေႃးႁဝ်းတူၵ်းလူင်းၶဝ် သင်ဝႃႈႁဝ်းလႆႈတူၵ်းလူင်း ပူၼ်ႉသူပ်းယဝ်ႉၼႆ မၼ်းတေပဵၼ်ၸိူၵ်ႈမတ်ႉၶိုၼ်းႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈမီးတၢင်းၵျေႃႇသိူဝ်းၵေႃႈယဝ်ႉ လွင်ႈမိူဝ်ႈၵျေႃႇသိူဝ်းမိူဝ်ႈလႂ်ၵေႃႈယဝ်ႉ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိ ယႃႇပေပၼ်ၵႂၢမ်းတွပ်ႇၶဝ်။ ၽွင်းမိူဝ်ႈမူၼ်ႈသိူဝ်းၼၼ်ႉ ၽွင်းမိူဝ်ႈမီးတၢင်းမူၼ်ႈသိူဝ်းယူႇၼၼ်ႉ ယႃႇၼႅတ်ႈပၼ်ၵႂၢမ်းမၼ်ႈ ယႃႇၼႅတ်ႈပၼ်ၵႂၢမ်းမၼ်ႈ ဝၢင်းၵတိၼၼ်ႉၼႃႇ ယႃႇၼႅတ်ႈပၼ်ၵႂၢမ်းမၼ်ႈ။ ၶေႃႈထီႉသၢမ် မိူဝ်ႈၽွင်းၶီငဝ်ၼၼ်ႉၼႃႇ မိူဝ်ႈၽွင်းၶီငဝ်ၼၼ်ႉ ယႃႇၼႅတ်ႈဝၢင်းၶေႃးတႅပ်းတတ်းၼႃႇ။ ၵူၼ်းမၢင်ၵေႃႉ ၵွပ်ႈပိူဝ်ႈဝူၼ်ႉပွတ်းၼႃႇ ၵွပ်ႈပိူဝ်ႈဝူၼ်ႉပွတ်းလႄႈ ဢၼ်မိူၼ်ၼင်ႇၵူၼ်းၵျွၵ်းတူၵ်းတိုၵ်း ႁိူၼ်းသုင်သုင် 10 ၸၼ်ႉ 20 ၸၼ်ႉ ၵျွၵ်းတူၵ်းႁေလႄႈ သဵင်ႈဢသၢၵ်ႈၵႂႃႇၼႆႉ ၵွပ်ႈပိူဝ်ႈၶဝ်ဝူၼ်ႉပွတ်းၼႃႇ။ မီးၵူၼ်းမိူင်းလူင်ၼႆႉ ယူႇတီႈႁိူၼ်းသုင်သုင် 10 ၸၼ်ႉ 15 ၸၼ်ႉ ၵျွၵ်းလူင်းႁွတ်ႈပိုၼ်ႉလိၼ်ၵေႃႈ တၢႆၵမ်းလဵဝ် ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မႅၼ်ႈမိူဝ်ႈၸႂ်လဵၵ်ႉၸႂ်ၼွႆႉ မႅၼ်ႈမိူဝ်ႈၸႂ်တူၵ်း မိူဝ်ႈလႂ်ၵေႃႈယဝ်ႉၼႃႇ ၵူၼ်းႁဝ်းၶႃႈၼႆႉ မၼ်းတေမီးတၢင်းဢွၵ်ႇယူႇၼႃႇ။ ယႃႇပေၼႅတ်ႈဝၢင်းတႅပ်းတတ်းၸႂ်ၼႆဝႃႈၼႃႇ။ ယႃႇပေၼႅတ်ႈတႅပ်းတတ်းၸႂ်။ ပေႃးဝႃႈတႅပ်းတတ်းၸႂ်ၽိတ်းၵႂႃႇ ပေႃးၼႆ ဢဝ်ၶိုၼ်းဢမ်ႇလႆႈၼႃႇ။ ပဵၼ်လွင်ႈလူႉသုမ်းတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶေႃႈၵႂၢမ်းသၢမ်ၶေႃႈၼႆႉၵေႃႈ မီးၵႃႈၶၼ်တႄႉတႄႉၶႃႈ။ ၶႅမ်ႉၸႃႉၶႃႈ။ ပဵၼ်ၶေႃႈၵႂၢမ်းပၼ်သတိၼႃႇ၊ ပဵၼ်ၶေႃႈၵႂၢမ်းပၼ်သတိ။ ၵႅမ်လွၵ်းလၢႆးပၢႆးဝူၼ်ႉ ထႅမ်ပၼ်သတိၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိၼႃႇ။ တေလႆႈယူႇၼႂ်းသတိ ယူႇၼႂ်းသမႃႇထိ ၵူႈၶိင်ႇၵူႈယၢမ်း။ ပေႃးဝႃႈ ၵူၼ်းဢမ်ႇမီးသတိၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းလူမ်လမ် မဝ်မၢင် ၸရိူဝ်ႇမၢၵ်ႇၵိူဝ်ႇ ၸရိူဝ်ႇၸရႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈယူႇလီမီးငိုၼ်းၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ဢၼ် ဢလၢမ်ႇတႆး ဢလၢမ်ႇသႃႇသၼႃႇ ဢလၢမ်ႇမိူင်းလႂ်ၵေႃႈယဝ်ႉ ဢဝ်ပူၵ်းဝႆႉၼႃႈႁိူၼ်းၼႆႉ ၼႆႉၵေႃႈပဵၼ်လွင်ႈယူႇလီၵိၼ်ဝၢၼ်ၶႃႈၼႃႇ၊ ပဵၼ်လွင်ႈယူႇလီၵိၼ်ဝၢၼ်။ ပေႃးဝႃႈႁဝ်းၵႂႃႇယူႇၺႃး တီႈလႂ်ၵေႃႈလႆႈ တီႈႁဝ်းၵႂႃႇယူႇမႂ်ႇမႂ်ႇၼၼ်ႉ ႁႂ်ႈပူၵ်းဢလၢမ်ႇဝႆႉၼမ်ၼမ်ၼႃႇ၊ ႁႂ်ႈပူၵ်းဢလၢမ်ႇဝႆႉၼမ်ၼမ်။ ပေႃးႁဝ်းယူႇမိူင်းထႆး ႁဝ်းတေဢဝ်ဢလၢမ်ႇထႆးႁေ ဢလၢမ်ႇမီးသၢမ်ဢၼ်ၶႃႈ ဢလၢမ်ႇမိူင်းထႆးၼႆႉ ပူၵ်းဝႆႉတင်းသၢမ်ဢၼ် ဢၼ်ၼႆႉၵေႃႈယူႇလႆႈၵူႈတီႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ပေႃးဝႃႈယူႇမိူင်းတႆးၵေႃႈ ပေႃးဝႃႈယူႇၼႂ်းဝဵင်းၼႃႇ ဢဝ်ဢလၢမ်ႇဢၼ်ပိူၼ်ႈၸႂ်ႉၼၼ်ႉၼႃႇ ဢလၢမ်ႇမၢၼ်ႈၵေႃႈယဝ်ႉ ဢလၢမ်ႇပျီႇထွင်ႇၸုၵေႃႈယဝ်ႉ ဢလၢမ်ႇတႆး ဢလၢမ်ႇသႃႇသၼႃႇ မီးသၢမ်ဢၼ် ဢဝ်မႃးပူၵ်းပဵင်းပဵင်းၵၼ် ပူၵ်းဝႆႉၼႃႈႁိူၼ်းၼႆႉၼႃႇ ယူႇလီၵိၼ်ဝၢၼ်ၶႃႈဢေႃႈ။ ဢၼ်ၼႆႉပဵၼ် မီးၼႂ်းၵျၢမ်းလေႃးၵၶႃႈၼႃႇ၊ မီးၼႂ်းၵျၢမ်းလေႃးၵ။ ႁဝ်းၵႂႃႇယူႇတီႈလႂ်ၵေႃႈယဝ်ႉ ပေႃးဝႃႈပူၵ်းဢလၢမ်ႇႁေယူႇၼႆ ယူႇလႆႈၵူႈတီႈၶႃႈ။ ၵူၺ်းၵႃႈ ဢလၢမ်ႇၼႆႉ လူဝ်ႇလႆႈမီးသၢမ်ဢၼ်။ ပေႃးဝႃႈယူႇမိူင်းတႆးၼႆ ၼိုင်ႈ ဢလၢမ်ႇမၢၼ်ႈ၊ သွင် ဢလၢမ်ႇတႆး၊ သၢမ် ဢလၢမ်ႇသႃႇသၼႃႇ၊ ဢဝ်မႃးသၢမ်ဢၼ်ၼႆႉ မႃးႁဵတ်းသဝ်ႁႂ်ႈပူၵ်းပဵင်းၵၼ်။ ပေႃးဝႃႈၼမ်ႉၸၢင်ႈပူၵ်းတီႈလိၼ်ၵေႃႈ ဢဝ်မႃးတွၵ်ႇႁႂ်ႈတီႈႁိူၼ်း ႁႂ်ႈမၼ်းၸိူၼ်းၵႂႃႇတၢင်းၼႃႈၸိူင်ႉၼႆ၊ ႁႂ်ႈလူမ်းၼႆႉလႆႈၽတ်ႉ ႁႂ်ႈလူမ်းၼႆႉလႆႈၽတ်ႉ ဝႂ်မၼ်း တူင်ႉယူႇတႃႇသေႇ။ ဢၼ်ၼႆႉယူႇလႆႈၶႃႈ ယူႇလႆႈၶႃႈ ယူႇလႆႈၵူႈတီႈၶႃႈ။ ၵမ်းၼႆႉ ပေႃးဝႃႈ တၢင်းၼွၵ်ႈၼႆႉ ဢမ်ႇႁတ်းပၵ်းဢလၢမ်ႇၼႃႇ၊ ပေႃးဢမ်ႇႁတ်းပၵ်းဢလၢမ်ႇ ၼႂ်းႁိူၼ်းၼႆႉ ႁဵတ်းမိူၼ်ၸိူင်ႉလုင်းသြႃႇႁဵတ်းဝႆႉၼႆႉ ႁႅၼ်းၽိူၼ်ၶူးဝႆႉ၊ ႁႅၼ်းၽိူၼ်ၶူးၼႆႉ သႂ်ႇဢလၢမ်ႇႁႃႈတူဝ်ၼႃႇ၊ သႂ်ႇၸွင်ႈႁႃႈလူင်။ ဢလၢမ်ႇၼႆႉ မိူၼ်သူၸဝ်ႈႁၼ်ၼႆႉ ဢဝ်ၸေႈတႆးႁဵတ်းဢႃႈ။ ဢလၢမ်ႇၼႆႉ ပိူၼ်ႈႁွင်ႉဝႃႈ ၸၵ်ႉၸႃႇၼႃႇ ၸၵ်ႉၸႃႇ။ ဢၼ်ၼႆႉၵေႃႈ ယူႇလီၵိၼ်ဝၢၼ်ၼႂ်းႁိူၼ်းၼႃႇ၊ ယူႇလီၵိၼ်ဝၢၼ်ၼႂ်းႁိူၼ်း။ ၵူၺ်းၵႃႈ ပေႃးႁႂ်ႈမၼ်းယူႇလီၵိၼ်ဝၢၼ် တင်းႁေႃတင်းႁိူၼ်း ၵူႈၵေႃႉၵူႈၵူၼ်းတႄႉ ပူၵ်းဢလၢမ်ႇ ပူၵ်းဢလၢမ်ႇ လီလိူဝ်ပိူၼ်ႈၼႃႇ ပူၵ်းဢလၢမ်ႇ။ ပေႃးႁႅၼ်းၽိူၼ်ၶူးၼႆတႄႉ မၼ်းလႆႈၼႂ်းႁိူၼ်းၵူၺ်း၊ မၼ်းဢမ်ႇလႆႈပႃးၼွၵ်ႈႁိူၼ်း၊ မၼ်းဢမ်ႇလႆႈပႃးၼႂ်းသူၼ်၊ မၼ်းတေလႆႈၵူၼ်းၼႂ်းႁိူၼ်းၵူၺ်း။ ၽွၼ်းလီတေပဵၼ်ၸိူင်ႉၼႆ။ ႁိူဝ်ႉ မိူဝ်ႈၼႆႉၵေႃႈ မီးၵေႃႉတႅမ်ႈမႃးဝႃႈ ႁႂ်ႈယူႇလီမီးငိုၼ်းၼႃႇ ႁႂ်ႈယူႇလီမီးငိုၼ်း။ ဢၼ်ၼႆႉပဵၼ်ၶွင်ထႅမ် ၶွင်ထႅမ် လိူဝ်သေလႆႈႁေႃးလွၼ်ႉမွၼ်းၵႂၢမ်း ဢၼ်လုင်းသြႃႇႁၼ်ၺႃးၶႅမ်ႉၼႃႇ ႁေၵေႃႈ ဢဝ်မႃးႁေႃးၼႄ လႆႈၶွင်ထႅမ်ၵႂႃႇဢၼ်ၼိုင်ႈ။ ၶွင်ထႅမ်ၵေႃႈပဵၼ် လွင်ႈ ႁဝ်းတေယူႇတီႈလႂ်ၵေႃႈလႆႈ ၵူၺ်းၵႃႈ ႁႂ်ႈပူၵ်းဢလၢမ်ႇႁႂ်ႈယူႇၼႃႇ၊ ပူၵ်းဢလၢမ်ႇႁႂ်ႈယူႇ၊ ပူၵ်းၼမ်ၼမ် ဢလၢမ်ႇၼႆႉ။ ယူႇမိူင်းတႆး ဢေႃႈ ယူႇမိူင်းသူႈၶႃႈ ယိၼ်းၸူမ်းၶႃႈၼေႃႈ မိူင်းသူႈ။ ယူႇမိူင်းလႂ်ၵေႃႈ ႁဵတ်းမိူင်းၼၼ်ႉၼႃႇ။ ဢလၢမ်ႇ ဢၼ်ပိူၼ်ႈဝႃႈသင်ႁဝ်းၼၼ်ႉၼႃႇ ဢလၢမ်ႇႁဝ်းဢဝ်မႃးၼႃႇ။ ႁဝ်းလူဝ်ႇလႆႈယူႇလီၵိၼ်ဝၢၼ်ၵၼ်ၼႃႇ။ ပေႃးႁဝ်းယူႇၼႂ်းဝဵင်းၼႃႇ ႁဝ်းၵေႃႈၵႂႃႇသိုဝ်ႉမႃး ဢလၢမ်ႇသႃႇသၼႃႇ ဢလၢမ်ႇမၢၼ်ႈ ဢလၢမ်ႇတႆး သိုဝ်ႉမႃးႁႂ်ႈမႃးပူၵ်းဝႆႉ။ ပေႃးႁဝ်းပူၵ်းၵူႈမဵဝ်း ပိူၼ်ႈၵေႃႈဢမ်ႇဝႃႈသင် ဢမ်ႇလႆႈၵူဝ်သင်ၶႃႈၼႃႇ။ ပေႃးယူႇမိူင်းထႆးၵေႃႈ ၼႆႉ လုင်းသြႃႇၼႆႉ ႁိူၼ်းလုင်းသြႃႇၼႆႉ လုင်းသြႃႇ ဢလၢမ်ႇသႃႇသၼႃႇ ဢလၢမ်ႇၶုၼ်ႁေႃၶမ်း ယဝ်ႉၵေႃႈ ဢလၢမ်ႇထႆး မီးသၢမ်ဢၼ် ပူၵ်းဝႆႉတႄႇမိူဝ်ႈမႃးယူႇမႂ်ႇမႂ်ႇ။ ပူၵ်းဝႆႉပွၵ်ႈလဵဝ်ၵူၺ်း ဢမ်ႇဢဝ်လူင်းႁႂ်ႈပွၵ်ႈၼႃႇ။ ဢဝ်တွၵ်ႇႁႂ်ႈတီႈၽႃႁိူၼ်းၶႃႈၼႆႉ မၼ်းတၢင်းၼႃႈႁိူၼ်းၼႆႉ မၼ်းတေၸီႉၵႂႃႇတၢင်းၼႃႈႁိူၼ်းၼႆႉ ပေႃးလူမ်းမႃးၵေႃႈ မၼ်းတေတူင်ႉတႃႇသေႇၼေႃႈ ဢလၢမ်ႇၼႆႉၼေႃႈ ၼႃႇ။ ဢၼ်ၼႆႉၶႃႈ လၢတ်ႈပၼ်ပေႃႈမႄႈပီႈၼွင်ႉႁဝ်းၶဝ် ၼႃႇ လၢတ်ႈပၼ်ပေႃႈမႄႈပီႈၼွင်ႉၶဝ်။ သမ်ႉထႅင်ႈ ဢၼ်ထႅင်ႈတေလၢတ်ႈထႅင်ႈၼႆႉ သမ်ႉပဵၼ်လွင်ႈၼမ်ႉၶႃႈၼႃႇ ပဵၼ်လွင်ႈၼမ်ႉ။ ပေႃႈမႄႈပီႈၼွင်ႉၶဝ် ၼမ်ႉ ပေႃးႁဝ်းၵႂႃႇယူႇဝၢၼ်ႈလႂ်မိူင်းလႂ်ၵေႃႈ ႁဝ်းတူမ်ႈသုၵ်း ႁဝ်းတူမ်ႈၼမ်ႉလိူတ်ႇ မိူဝ်ႈၵၢင်ၶမ်ႈၼေႃႈ။ ၵၢင်ၶမ်ႈၼႆႉ ႁဝ်းတူမ်ႈၼမ်ႉလိူတ်ႇလိူတ်ႇ ႁႂ်ႈဢဝ်မေႃႈတမ်းဝႆႉ။ ပေႃးၵၢင်ၼႂ်မႃး လုၵ်ႉမႃးၵိၼ်ဢိမ်ႇဢိမ်ႇၼႃႇ ၵိၼ်ဢိမ်ႇဢိမ်ႇၼမ်ႉၼႆႉ ပေႃးၵိၼ်ယဝ်ႉ ၸင်ႇၵွႆႈလၢင်ႉၼႃႈၼႃႇၶႃႈ။ ဢၼ်ၼႆႉ ပီႈၼွင်ႉၶႄႇၼႆႉ ပိူၼ်ႈဢႃႇယု 70 70 ပၢႆၼႃႇ ၵူၼ်းၸၢႆးထဝ်ႈၸိူဝ်းၼႆႉ ပိူၼ်ႈသွၼ်လုင်းသြႃႇၼႃႇ ပိူၼ်ႈသွၼ်လုင်းသြႃႇဝႃႈ ၵႂႃႇယူႇမိူင်းလႂ်ၵေႃႈယဝ်ႉ ၵႂႃႇယူႇတီႈလႂ်ၵေႃႈယဝ်ႉ ပေႃးႁဝ်းတေၼွၼ်းၼႃႇ ပေႃးတေၼွၼ်းၼႆ တင်ႈၼမ်ႉလိူတ်ႇလိူတ်ႇ တင်ႈၼမ်ႉလိူတ်ႇလိူတ်ႇ ပေႃးလိူတ်ႇလႅဝ်ၵေႃႈ ပူင်ဝႆႉႁႂ်ႈၼၼ်ႉၶႃႈၼႃႇ ပူင်ဝႆႉၼၼ်ႉၼႃႇ။ ၵမ်းၼႆႉ ပေႃးတိုၼ်ႇမႃးၵၢင်ၼႂ်ၸဝ်ႉ ပေႃးလုၵ်ႉမႃးၼႆ ပႆႇၶီႈပႆႇယဵဝ်ႈ ၼႃႈၵေႃႈပႆႇလၢင်ႉ ၵိၼ်ၼမ်ႉႁႂ်ႈဢိမ်ႇၵွၼ်ႇၼႃႇ။ ပေႃးၵိၼ်ၼမ်ႉဢိမ်ႇယဝ်ႉ ၸင်ႇၵွႆႈၵႂႃႇၶီႈၵႂႃႇယဵဝ်ႈ ၸင်ႇၵွႆႈၵႂႃႇလၢင်ႉၼႃႈၼႃႇ။ ဢၼ်ၼႆႉပဵၼ်ဢီႈယႃၶႃႈ ၼမ်ႉၼႃႇ ၼမ်ႉပဵၼ်ဢီႈယႃ။ ယဝ်ႉၵေႃႈ ၼမ်ႉဢၼ်သႂ်ႇဝႆႉၼႂ်းထၢတ်ႈပူၼႃႇ လႆႈ 3 ဝၼ်း 4 ဝၼ်းၼၼ်ႉ ယႃႇပေၵိၼ်ၼႃႇ ပဵၼ်ယေႃးၵႃႇ တပ်းၶႅင် ပဵၼ်ယေႃးၵႃႇတႂ်ၼႆဝႃႈၼႃႇ။ ၼမ်ႉဢၼ်ယူႇၼႂ်းထၢတ်ႈပူ ႁိုင်ၼႃႇယဝ်ႉဝႃႈ လႆႈႁိုင် 3-4 ဝၼ်း ယႃႇပေၵိၼ်ၼႃႇ ၼႃႇ ယႃႇပေၵိၼ်တႃႉလႃႈ ပဵၼ်ယေႃးၵႃႇတႂ် ပဵၼ်ပွတ်ႇပဵၼ်တႂ်။ ယဝ်ႉၵေႃႈ ၼမ်ႉၼဵင်ႈၶူမ်ၼႃႇ ၼမ်ႉၼဵင်ႈၶူမ် မိူဝ်ႈဝႃး မိူဝ်ႈသိုၼ်းၼႃႇ ၼမ်ႉၼဵင်ႈၶူမ်ၼႆႉ လႆႈမႃး 3 ဝၼ်းဢႃႉ ၵူၺ်းၵႃႈ တိုၵ်ႉတဵမ်ငွႆးယူႇ ႁဝ်းသမ်ႉၶိုၼ်းမႃးတင်ႈလိူတ်ႇလိူတ်ႇ ႁႂ်ႈလႆႈၵိၼ်ၼၼ်ႉ ဢမ်ႇလီၼႃႇ။ ဢၼ်ၼႆႉၵေႃႈ သၢင်ႈတႂ်ထူၼ်ႈဢႃႉၼႃႇ။ ပေႃးၵိၼ်ယဝ်ႉၼႆ ပဵၼ်ၽေးတေႃႇတႂ်ၵူၼ်းႁဝ်းဢႃႉၼႃႇ။ ယႃႇပေၵိၼ် ၼမ်ႉၼဵင်ႈၶူမ်ၼႆႉ ပေႃးတင်ႈလိူတ်ႇယဝ်ႉၵေႃႈ ၵိၼ်ၸွမ်းဝၼ်းလႂ်ဝၼ်းၼၼ်ႉ ပေႃးၵိၼ်မိူဝ်ႈၼႆႉ ပေႃးဢမ်ႇသဵင်ႈၵေႃႈ ထွၵ်ႇပႅတ်ႈႁေ မိူဝ်ႈၽုၵ်ႈ ပေႃးၶႂ်ႈၵိၼ် ၸင်ႇၵွႆႈတင်ႈမႂ်ႇႁေၵိၼ်ထႅင်ႈၼႃႇ ၼမ်ႉၼဵင်ႈၶူမ်ၼႆႉၼႃႇ။ ဢဝ်ၶႃႈ ဢဝ် ၵမ်းၼႃႈ ပေႃးသြႃႇတိုၵ်ႉထၢႆႇထွတ်ႈသူတ်း ၵမ်းတေထူဝ်းၶိုၼ်းၼႃႈ။ ဢဝ် ဢဝ်။ ၼမ်ႉၼဵင်ႈၶူမ် တင်ႈဢဝ်ၵေႃႈ ၵိၼ်ဝၼ်းလႂ်ဝၼ်းၼၼ်ႉ ပွင်လိူဝ်ဝႆႉ မိူဝ်ႈၽုၵ်ႈၶိုၼ်းမႃးတင်ႈထႅင်ႈႁႂ်ႈၵိၼ်ၼၼ်ႉ ဢမ်ႇလီလႃးလႃး။ မၼ်းႁဵတ်းႁႂ်ႈပဵၼ်ယေႃးၵႃႇ တပ်းတႂ် ဢမ်ႇလီၶႃႈၼႃႇ။ ပိူၼ်ႈႁွင်ႉဝႃႈ ပဵၼ်ၵူၼ်းထႆးဝႃႈ တႂ်ၼႆႉၼႃႇ ၼႃႇ ပဵၼ်ယေႃးၵႃႇတႂ်ၼၼ်ႉၼႃႇၼေႃႈ။ မီးၼႂ်းတွင်ႉၼႆႉလႄႈ ပိူၼ်ႈႁွင်ႉဝႃႈ ပဵၼ်တပ်းပဵၼ်တႂ်ၼႃႇ။ တပ်းၼႆႉမဵဝ်း တႂ်ၼႆႉထႅင်ႈမဵဝ်းၼေႃႈ။ ၼမ်ႉၼႃႇ ၼမ်ႉထႅင်ႈဢၼ် ၼမ်ႉဢၼ်လႆႈတၢၵ်ႇလႅတ်ႇဝႆႉႁိုင်ၼႃႇ လၢႆဝၼ်းယဝ်ႉၼႃႇ ၼမ်ႉၼႂ်းတဝ်ႈ ဢဝ်တၢၵ်ႇလႅတ်ႇဝႆႉ ပဵၼ်ၶူတ်ႇပလၢတ်ႉသတိၵ်ႉ ဢၼ်ၼႆႉၵေႃႈ ဢမ်ႇလီၵိၼ်ၼႃႇ။ ဢၼ်ၼႆႉသမ်ႉပဵၼ်ၵိၼ်ႇသႃႇၼႃႇ။ ၼမ်ႉဢၼ်တၢၵ်ႇလႅတ်ႇဝႆႉႁိုင်ၼႃႇ ဢမ်ႇလီၵိၼ်လႃႈလႃႈ။ ၼမ်ႉထႅင်ႈမဵဝ်းၼိုင်ႈ ၼမ်ႉဢၼ်ဝႆႉၼႂ်းၵႃး လႆႈပဵၼ် 9 ဝၼ်း 10 ဝၼ်း ဢၼ်ၼႆႉၵေႃႈ ဢမ်ႇလီၵိၼ်ၶႃႈ။ ၼမ်ႉမီးၼႂ်းတဝ်ႈၵေႃႈ တႄႉဝႃႈ ဝႆႉၼႂ်းၵႃး 10 ဝၼ်းၼႆႉၼႃႇ 7 ဝၼ်း 10 ဝၼ်းၼႆႉ ဢမ်ႇလီၵိၼ်ၶႃႈ။ ဢၼ်ၼႆႉၵေႃႈ ပဵၼ်ယေႃးၵႃႇၶႃႈ ပဵၼ်မရဵင်းမိူၼ်ၵၼ်။ ၵိၼ်ႇသႃႇၼႃႇ ၵိၼ်ႇသႃႇ။ ယဝ်ႉၵေႃႈ ထႅင်ႈၼမ်ႉထႅင်ႈမဵဝ်း ၼမ်ႉၼႆႉ ပွၵ်ႈၼႆႉ ႁဝ်းတူမ်ႈဢႃႉၼႃႇ ႁဝ်းတူမ်ႈဢႃႉ ပွင်ႇၵတ်း ႁဝ်းၵိၼ်ႁႂ်ႈမူတ်း။ ပေႃးဝႃႈ ၼမ်ႉဢၼ်တူမ်ႈ ၵႆႉၵႆႉတူမ်ႈ တူမ်ႈသမ်ႉ တူမ်ႈသမ်ႉ မိူဝ်ႈၼႆႉၵေႃႈတူမ်ႈ မိူဝ်ႈၽုၵ်ႈၵေႃႈတူမ်ႈ မိူဝ်ႈႁိုဝ်းၵေႃႈတူမ်ႈ ၼမ်ႉဢၼ်ၼၼ်ႉၼႃႇ တူမ်ႈမႃးလၢႆပွၵ်ႈဢႃႉ ဢၼ်ၼႆႉၵေႃႈ ပဵၼ်ယေႃးၵႃႇၶႃႈ ယႃႇပေၵိၼ်ၼႃႇ။ ပေႃးပဵၼ်ႁူဝ်ၸႂ်သတ်း ၵိၼ်သင်ၶႃႈလႃႇ ၵိၼ်ၼမ်ႉၽိုင်ႈတင်းၼမ်ႉမၢၵ်ႇၽႃႈၶႃႈလႃႇၼႃႇ။ ၵၢင်ၼႂ်ၸဝ်ႉၸဝ်ႉ ၼမ်ႉၽိုင်ႈ ၼမ်ႉမၢၵ်ႇၽႃႈ ဢဝ်တင်းၼမ်ႉဢုၼ်ႇၼႆႉၼႃႇ ၵိၼ်ႁႂ်ႈလႃႇ။ ဢၼ်ႁဵတ်းႁႂ်ႈသဵၼ်ႈႁူဝ်ၸႂ်ၼႆႉ ၵႂၢင်ႈၼႆႉ ၽၵ်းမီႇႁေႃၵေႃႈ ၵိၼ်တႃႇသေႇ။ ၽၵ်းမီႇႁေႃ ၽၵ်းမီႇလႅင် ၶိင် ႁူဝ်ၶႃႈ ၸိူဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ၵႃႈသၢႆးၶၢဝ်ၼႆႉ ၵႃႈသၢႆးၶၢဝ်ၼႆႉ သွႆးႁဵတ်းပွတ်း ႁဵတ်းပွတ်း ႁႂ်ႈဢုပ်ႇလူင်းၼိူဝ်ႉမူ ဢုပ်ႇလူင်းၼိူဝ်ႉၵႆႇ ယဝ်ႉၵေႃႈၵိၼ် ၵိၼ်တင်းမူတ်းၶႃႈၼႃႇ။ ၵိၼ် သွႆးႁဵတ်းပွတ်း ႁဵတ်းပွတ်း ႁႂ်ႈဢုပ်ႇလူင်းၼိူဝ်ႉၵႆႇ ဢုပ်ႇလူင်းၼိူဝ်ႉမူၵိၼ် ဢၼ်ၼႆႉၵေႃႈႁၢႆၶႃႈၼႃႇ။ ႁူဝ်ၸႂ်မီးႁႅင်းၼေႃႈ ၼႃႇ။ ၵႂႃႇသိုဝ်ႉႁူဝ်ၸႂ်မူမႃး ယဝ်ႉၵေႃႈ ၵႂႃႇသိုဝ်ႉၵႃႈသၢႆးၶၢဝ်မႃး တင်းၵႃႈသၢႆးၶၢဝ် တင်းၶိင် တင်းမီႇႁေႃ မီႇလႅင် တင်းႁူဝ်ၸႂ်မူၼႃႇ မူၵေႃႈလႆႈ ၵႆႇၵေႃႈလႆႈ ဢုပ်ႇလူင်းၵၼ် ယဝ်ႉၵေႃႈၵိၼ်ၼၼ်ႉၼႃႇ ၼႃႇ ႁဵတ်းၼၼ်ၵေႃႈႁၢႆၶႃႈ။ ယဝ်ႉၵေႃႈ ၼမ်ႉထႅင်ႈမဵဝ်းၼိုင်ႈၶႃႈ။ ၼႆႉ ၼမ်ႉဢၼ်ၼႆႉၵေႃႈ ဢမ်ႇလီၵိၼ်လႃႈလႃႈ။ ၼမ်ႉမၼ်းၶူဝ်ႈသမ်ႉ ၶူဝ်ႈသမ်ႉ ၼမ်ႉမၼ်းၼႆႉ ပေႃးႁဝ်းၶူဝ်ႈၵိၼ်ႁၢင်ႈဢဝ်ၼႆ ႁဝ်းၶူဝ်ႈယဝ်ႉ ႁဝ်းၵိၼ်ဢဝ်ၼေႃႈ။ ပေႃးႁဝ်းၶူဝ်ႈၵိၼ်ဢဝ် ၼမ်ႉမၼ်းဢၼ်လိူဝ်ၼၼ်ႉ ဢဝ်ထွၵ်ႇပႅတ်ႈႁႂ်ႈၼႃႇ။ မၢင်ၵေႃႉၼႆႉ ၵဵပ်းဝႆႉဢႃႉ ၼႃႇ ၵဵပ်းဝႆႉဢႃႉ ၼမ်ႉမၼ်းဢၼ်ၶူဝ်ႈသင်သင်ၼၼ်ႉ ၵဵပ်းဝႆႉဢႃႉ။ ႁမ်ႉၶိုၼ်းမႃးလဵင်ႉၵၼ်ၶိုၼ်းၼႆႉ ပဵၼ်ယေႃးၵႃႇ ၼႃႇ ပဵၼ်ၵိၼ်ႇသႃႇၼင်ႇၵဝ်ႇယဝ်ႉ။ ၼမ်ႉမၼ်းၶူဝ်ႈလႆႈၼိုင်ႈပွၵ်ႈၵူၺ်း ပေႃးၶူဝ်ႈသင်ၵေႃႈယဝ်ႉ ၶူဝ်ႈယဝ်ႉၼႆ ဢၼ်ႁဝ်းလူဝ်ႇလႆႈၵိၼ်ၵေႃႈ ႁဝ်းဢဝ်ၵိၼ်ႁႂ်ႈ ၼမ်ႉမၼ်းၶူဝ်ႈဢၼ်ၵဝ်ႇၼၼ်ႉ ဢဝ်ပႅတ်ႈၼႃႇ ယႃႇပေၵိၼ်ၼႃႇ လူဝ်ႇလႆႈႁၵ်ႉတူဝ်ႁၵ်ႉၸႂ်။ ပေႃႈသြႃႇမိူင်းလီ ယူႇမိူင်းၼိူဝ် ယူႇမိူင်းၼိူဝ် မိူင်းၼိူဝ်ထွမ်ႇ ဢေႃႈၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ပီႈၼွင်ႉၵျွၵ်ႉမႄး မႂ်ႇသုင်ၶႃႈ ဢေႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ ၼမ်ႉမၼ်းၼႆႉ ၶူဝ်ႈသမ်ႉ ၶူဝ်ႈသမ်ႉ ၶူဝ်ႈသမ်ႉသမ်ႉၼႆႉ ဢမ်ႇလီၼႃႇ ၼႃႇ ႁဝ်းတေၶူဝ်ႈသင်ၵေႃႈယဝ်ႉ ႁဝ်းၶူဝ်ႈ ႁဝ်းၸႂ်ႉဢဝ်ၼႆၵေႃႈ ဢၼ်လိူဝ်ၵေႃႈပႅတ်ႈၼႃႇ ယႃႇပေသိူဝ်းလၢႆ။ ႁဝ်းၶႃႈလူဝ်ႇမီးတူဝ်မီးၸႂ် ယူႇလႆႈထႅင်ႈ။ ပေႃးႁဝ်းမီးတူဝ်မီးၸႂ် ပေႃးႁဝ်းဢမ်ႇပႆႇတၢႆၼႆ ႁဝ်းၶႂ်ႈၵိၼ်သင်ၵေႃႈ ႁဝ်းၶႂ်ႈၵိၼ်လႆႈထႅင်ႈ။ ႁဝ်းႁဵတ်းၵၢၼ်ႁေ ပေႃးႁဵတ်းၵၢၼ် ႁဝ်းၵေႃႈမီးငိုၼ်းၼႆ ႁဝ်းသိုဝ်ႉၵိၼ်ထႅင်ႈလႆႈၼႃႇ။ ပေႃးႁဝ်းသိူဝ်းလၢႆၼမ်ႉမၼ်း ဢၼ်ၼမ်ႉမၼ်းၶူဝ်ႈၵဝ်ႇၵဝ်ႇ ပေႃးႁဝ်းၵိၼ်လူင်းၵႂႃႇ ပေႃးႁဝ်းပဵၼ်ယေႃးၵႃႇၼႆ ပေႃးပဵၼ်ယေႃးၵႃႇမႃးၼႆ ၵၢၼ်ၵေႃႈဢမ်ႇႁဵတ်းလႆႈ ၵိၼ်ၵေႃႈဢမ်ႇၵိၼ်လႆႈၼႃႇ မၼ်းတုၵ်ႉၶၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႉမၼ်းၶူဝ်ႈပွၵ်ႈလဵဝ်ၵူၺ်း ပေႃးဝႃႈလႆႈၶူဝ်ႈယဝ်ႉၼႆၵေႃႈ ဢၼ်လိူဝ်ၼၼ်ႉၵေႃႈ ဢဝ်ၵႂႃႇလၢင်ႉပႅတ်ႈ ထွၵ်ႇပႅတ်ႈ ယႃႇပေသိူဝ်းလၢႆၼႃႇ ယႃႇပေသိူဝ်းလၢႆ။ လူဝ်ႇႁၵ်ႉ လူဝ်ႇႁၵ်ႉတူဝ်ႁၵ်ႉၸႂ်ၽႂ်မၼ်းၼႃႇ ၼႃႇ။ ရၢင်ႇၵၢႆႇ တူဝ်ၶိင်းၸဝ်ႈၵဝ်ႇၼႆႉ တူဝ်ၶိင်းၸဝ်ႈၵဝ်ႇၼႆႉ မၼ်းမိူၼ်ၸိူင်ႉၶိူင်ႈၸၢၵ်ႈၵႃးၼၼ်ႉၼႃႇ ၼႃႇ မိူၼ်ၸိူင်ႉၶိူင်ႈၸၢၵ်ႈၵႃးၼႃႇ။ ၶိူင်ႈၸၢၵ်ႈဢၼ်ပိူၼ်ႈႁေႃႈၵႃးၵၼ်ၼၼ်ႉ ပိူၼ်ႈၵေႃႈသႂ်ႇထၢတ်ႈသီႇႁေႁေႃႈၵႂႃႇၼႃႇ။ လူတ်ႉၶိူင်ႈၵႃး ၸိူဝ်းၼႆႉ ပိူၼ်ႈသႂ်ႇထၢတ်ႈသီႇႁေႃႈၵႂႃႇ။ တူဝ်ၵူၼ်းႁဝ်းၼႆႉၵေႃႈ သႂ်ႇဢႃႇႁႃႇရ ဢႃႇႁၢၼ်ႁေလႄႈ ယူႇဝႆႉၼႃႇ။ ယႃႇပေၵိၼ်လႃးလႃး ၼမ်ႉမၼ်းၶူဝ်းသမ်ႉၼႃႇ ၼမ်ႉမၼ်းၶူဝ်းသမ်ႉ ၶူဝ်းသမ်ႉ။ ဢမ်ႇႁူႉၸၵ်းၵႃႈသၢႆးၶၢဝ်။ ၵႃႈသၢႆးၶၢဝ်ၼႆႉ သင်ႇသိုဝ်ႉတီႈၵဵင်းမႆႇၼႆႉ ပိူၼ်ႈၶၢႆပဵၼ်ၵီႇလူဝ်ႇ ၵီႇလူဝ်ႇ ပဵၼ်ႁူဝ်ၼႃႇ။ ဢဝ်ၶူဝ်းလေႃးၼိူဝ်ႉၵႆႇ ဢဝ်ၶူဝ်းလေႃးၼိူဝ်ႉမူၵိၼ် သွႆးသႄးသႄးၼႃႇ ဢလူဝ်း ပဵၼ်ယႃလီၶႃႈ။ ပေႃးၵူၼ်းၸၢႆးၵိၼ်ၵေႃႈ ပဵၼ်ယႃႁႅင်းၵူၼ်းၸၢႆး၊ ပေႃးမႄႈယိင်းၵိၼ်ၵေႃႈ ပဵၼ်ယႃႁႅင်းႁေႃးမူၼ်း ႁေႃးမူၼ်း မႄႈယိင်းၼႃႇ။ မႄႈယိင်းၼႆႉ ၽိဝ်ၼင်ႁၢင်ႈလီ သူတ်ႇၸိုၼ်ႈ မီးတၢင်းသိူဝ်းၸႂ်ၼႃႇ ၵပိၵပဝ်ႇၼႃႇ ပိူၼ်ႈဝႃႈ မီးတၢင်းသိူဝ်းၸႂ်။ ၵူၼ်းယိင်းၵေႃႈၵိၼ်လီ ၵူၼ်းၸၢႆးၵေႃႈၵိၼ်လီ။ သိုဝ်ႉၵႃႈသၢႆးၶၢဝ်ၼႆႉ ပေႃးသိုဝ်ႉဢဝ်မိူဝ်းလၢင်ႉၼမ်ႉ ပေႃးလၢင်ႉၼမ်ႉမႃးၵေႃႈ သွႆးသႂ်ႇၼႂ်း ဢုပ်ႉလေႃးၼိူဝ်ႉမူ ဢုပ်ႉလေႃးၼိူဝ်ႉၵႆႇၵိၼ်ၼႃႇ ၵိၼ်ၵႂႃႇၼၼ်ႉတင်းမူတ်းဢႃႉၼႃႇ။ လူဝ်ႇသိုဝ်ႉၵိၼ်ၼေႃႈ ၵႃႈသၢႆးၶၢဝ်ၼႆႉ ဢၼ်မၼ်းလီလိူဝ်ၵိၼ်ယႃႈယႃမိူင်းၵူဝ်းရီးယႃးၵွၼ်ႇၼေႃႈ။ ယႃႈယႃၵူဝ်းရီးယႃးၼၼ်ႉ ပိူၼ်ႈႁွင်ႉဝႃႈ သူမ်ၵဝ်းလီ ဢၼ်ဝႃႈၼၼ်ႉ။ ဢၼ်ၼၼ်ႉၼၼ်ႉ မၼ်းပေႃးၵိၼ်ႁေ မၼ်းၵေႃႈၶၢင်ႉဝႆႉၼႂ်းလိူတ်ႈၵူၼ်းႁဝ်းၼႃႇ ပေႃးႁိုင်မႃး။ တႄႇဝႃႈ ၵႃႈသၢႆးၶၢဝ် ဢၼ်ဢွၵ်ႇတီႈၼႂ်းမိူင်းတႆး မိူင်းထႆးၼႆႉ လီလိူဝ်ၼၼ်ႉၼေႃႈ ဢၵျူဝ်းၼႃႇ။ မိူဝ်ႈလဵဝ်ၼႆႉ ၵႃႈသၢႆးၶၢဝ်ၼႆႉ ပိူၼ်ႈၽုၵ်ႇတႄႉတႄႉဝႃႈဝႃႈၼႃႇ၊ ပိူၼ်ႈႁဵတ်းသူၼ် ႁဵတ်းသူၼ်ၼႆႉ ၽုၵ်ႇၼႃႇ၊ ပဵၼ်ပၢႆးမၢၵ်ႈမီးၶႃႈ။ ပီႈၼွင်ႉၼမ်ႉၶမ်း ထွမ်ႇၶႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉၼမ်ႉၶမ်း။ ႁႂ်ႈမီးငိုၼ်းၼမ်ၼမ်ၼႃႇ၊ ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၸႂ်ၶႃႈ။ ၽၵ်းမီႇၶႃႈ။ ၽၵ်းမီႇ ဢၼ်လုင်းသြႃႇဢဝ်မႃးၼႄၶၢမ်ႈဝႃးၼၼ်ႉ ၽၵ်းမီႇဢၼ်ၵိၼ်ၼၼ်ႉၼႃႇ ဢမ်ႇပဵၼ်သင်ၵေႃႈ ၵိၼ်လႆႈၶႃႈ။ လုင်းသြႃႇၵိၼ် ပေႃးၵိၼ်ၶဝ်ႈၼႆ ၵိၼ်ၵပ်းၶဝ်ႈ ပဵၼ်ႁူဝ်ပဵၼ်ႁူဝ်ၶႃႈၼႃႇ ပဵၼ်ယႃႈယႃၶႃႈၼၼ်ႉ။ ၵူၺ်းၵႃႈ မီႇၼႆႉ လူဝ်ႇလႆႈပဵၼ်ဢၼ်ၵမ်ႇၵမ်ႇၼႃႇ။ မီႇၼႆႉ မီးလၢႆမဵဝ်း၊ တႄႇမဵဝ်းၼႆႉ မၼ်းၵမ်ႇၼႃႇ၊ ၼႆႉသိုဝ်ႉဢၼ်ၵမ်ႇၵမ်ႇ လႅင်လႅင်ၼႃႇ၊ လႅင်လႅင်ၵမ်ႇၵမ်ႇၼၼ်ႉၼႃႇ။ ၼွၼ်းၽၼ်ႁၼ်ငူးၶဝ်ႈႁိူၼ်းၶဝ်ႈႁွင်ႈလီၶဝ် လႆႈလၢပ်ႈၶႃႈၼၼ်ႉ။ တေပွၵ်ႈထီႇယဝ်ႉယဝ်ႉ၊ မိူဝ်ႈၼႆႉဝၼ်းထီႉ 31 မိူဝ်ႈၽုၵ်ႈဝၼ်းထီႉ 1 ဢဝ်လူး။ သိုဝ်ႉထီႇယဝ်ႉႁႃႉ ထူဝ်းထီႇလႄႈၼႃႇ။ ဢေႃႈၶႃႈ ၵႃႈသၢႆးၶၢဝ်ၼႆႉ ၵႂၢမ်းတႆးႁွင်ႉဝႃႈႁိုဝ် ဢမ်ႇႁူႉၸၵ်းၶႃႈ။ ၵႂၢမ်းတႆးတႄႉ ဢမ်ႇႁူႉၶႃႈ။ ၵူၺ်းၵႃႈ ႁၢင်ႈ ၵမ်းၶၢဝ်ႇၼႆႉ သူၸဝ်ႈၼႃႇ ၶႃႈတေၼႄႁၢင်ႈဢဝ်။ မီး မိူင်းတႆးၼႆႉ လိူင်ႇၼႃႇ တီႈမိူဝ်ႈဝႃးၼႆႉ ၵူၼ်းမိူင်းတႆး ၶဝ်ၵေႃႈၶုတ်းႁေၵေႃႈ ဢဝ်ႁူဝ်မၼ်းၼႄလုင်းသြႃႇ၊ မၼ်းဢွၵ်ႇၸွမ်းထိူၼ်ႇၸွမ်းၶိူဝ်းၵူၺ်းၶႃႈ။ တီႈမိူင်းထႆးၵေႃႈ ဢွၵ်ႇၸွမ်းထိူၼ်ႇၵူၺ်း၊ ၶဝ်ၵေႃႈၵႂႃႇဢဝ်ၼႂ်းထိူၼ်ႇၼႂ်းၶိူဝ်း။ မိူဝ်ႈလဵဝ်ၼႆႉ ၵူၼ်းႁၢင်ႈၼမ်ၼႃႇ မၼ်းၵႃႈၼႃႇ ႁဵတ်းႁႂ်ႈၶဝ်ဢဝ်မႃးၽုၵ်ႇၶႃႈ။ ၼႆႉပဵၼ်ႁူဝ်ၶႃႈၼႃႇ၊ ၼႆႉပဵၼ်ႁူဝ်ၶႃႈ။ ဢၼ်ၼႆႉ ပဵၼ်ႁူဝ်ၵႃႈသၢႆးၶၢဝ် ဢဝ်ႁဵတ်းၽၵ်း ဢုပ်ႉလေႃးၼိူဝ်ႉမူ ၼိူဝ်ႉၵႆႇ၊ ပေႃးပဵၼ်ၼိူဝ်ႉၼႆ သႂ်ႇၼႂ်းလႅပ်ႈၼႃႇၶႃႈ၊ ဢုပ်ႉလေႃးၼိူဝ်ႉၵိၼ်ၼႃႇ။ ၵိၼ်ပဵၼ်ယႃၶႃႈၼႆႉ။ ဢၼ်ပိူၼ်ႈ မိူဝ်ႈလဵဝ်ပိူၼ်ႈဝႃႈ ပေႃးပိူၼ်ႈႁဵတ်းဢွၵ်ႇမႃး ယႃႈယႃၶၢႆဢႃႉ ပဵၼ်ယႃႈယႃ ၵူၼ်းပဵၼ်တူဝ်လဵဝ်ၼၼ်ႉၵေႃႈႁၢႆဢႃႉၼႃႇ။ ၼႆႉ ႁူင် ဢၼ်ၼႆႉပဵၼ်တူၼ်ႈၶႃႈ။ ၼႆႉပဵၼ်တူၼ်ႈၶႃႈ ၶဝ်မႃးၽုၵ်ႇဝႆႉတီႈႁိူၼ်းၼႃႇ။ ၼၼ်ႉၼႃႇ ၵိၼ်ပဵၼ်ယႃလီၶႃႈၼႆႉ လီလိူဝ်ယႃမိူင်းၵူဝ်းရီးယႃးၵွၼ်ႇၼေႃႈ ယႃႁႅင်းၼႃႇ။ မိူဝ်ႈဝႃး သြႃႇဝုၼ်ႇၶဝ်ဢွၵ်ႇမႃးလၢတ်ႈဝႃႈ ပေႃးပၼ်ႇႁႅဝ်ၵေႃႈ ၵိၼ်ၼမ်ႉလၢႆလၢႆၼႆႉ ဢမ်ႇပဵၼ်ယႃၶႃႈဝႃႈ ဢမ်ႇပဵၼ်ယႃ။ မိူဝ်ႈၵူႈပွၵ်ႈႁဝ်းၶႃႈဢမ်ႇႁူႉဢႃႉ ႁဝ်းၶႃႈပၼ်ႇၵိၼ်ၼမ်ႉ ပၼ်ႇႁႅဝ် ပၼ်ႇၼႂ်းၶိူင်ႈႁႅဝ်ၵေႃႈ ၶိုၼ်းထွင်ပႅတ်ႈယိူင်ႈႁႂ်ႈၵိၼ်ၼမ်ႉၵူၺ်း ဢမ်ႇၸႂ်ႈဝႃႈ။ သြႃႇဝုၼ်ႇၶဝ် ပိူၼ်ႈၵႂႃႇထတ်းသၢင်ဢဝ် ပိူၼ်ႈၸၢမ်းတူၺ်းတီႈၵူၼ်း ပိူၼ်ႈဢဝ်ၵႂႃႇလဵင်ႉၵူၼ်းတူၵ်းၶွၵ်ႈဝႃႈ ၵူၼ်းတူၵ်းၶွၵ်ႈၼႆႉ ပိူၼ်ႈၵႂႃႇလဵင်ႉဢၢၼ်ႇ 1000 ၵေႃႉၶႃႈၼႃႇ။ ပိူၼ်ႈပဵၼ်ယေႃးၵႃႇ ယေႃးၵႃႇၶူဝ်ႇဝိတ်ႉ 19 ၼၼ်ႉၼႃႇ ပိူၼ်ႈၵႂႃႇၸၢမ်းတီႈၵူၼ်းတူၵ်းၶွၵ်ႈဢႃႉ ႁၢႆၵမ်းလဵဝ်ဢႃႉ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်မႃးႁဵတ်းၶၢႆ ပဵၼ်ဢႅပ်ႇ ပဵၼ်ဢႅပ်ႇၶႃႈၼႃႇ ပဵၼ်ယႃလီၶႃႈ။ ၵမ်းၶႃႈ ယွၼ်းဢၢၼ်ႇၶေႃႈၵႂၢမ်းၵမ်း။ ၵွင်ႈလိူင်ႇ ၵႃႈသၢႆးၶၢဝ်ၼႆႉ ဢမ်ႇပဵၼ်သင်ၵေႃႈ ၵိၼ်လႆႈၶႃႈ။ ဢဝ်ႁဵတ်းလဵင်ႉၵၼ်ၼႃႇ ၵိၼ်လႆႈၵူႈၵေႃႉၶႃႈ။ ၵူၼ်းၵေႃႉယႂ်ႇဢဝ်တႄႉၼႃႇ ပေႃးလွၼ်ႉတႄႉ ၶဝ်မၵ်ႉလႃႈၼႃႇ လွၼ်ႉတႄႉ ၶဝ်မၵ်ႉ။ ပေႃးၵူၼ်းလူင်လႆႈၵိၼ်လႆႈၶႃႈ။ ၼိုင်ႈၼမ်ၼိုင်ႈလီဢႃႉ ၵိၼ်ၼႃႇ ၵိၼ်ၼႃႇ ႁဵတ်းၽၵ်းၵိၼ်ဢႃႉ။ ပေႃးႁဝ်းႁဵတ်းၽၵ်း ၵိၼ်ၼိူဝ်ႉမူၼိူဝ်ႉၵႆႇၼႆႉ ႁဝ်းၵေႃႈသွႆးသႂ်ႇၵမ်ၼႃႇ တင်းၶိင်ႁေႁူင် ၶိင်ႁေပွတ်းၼိုင်ႈ ၶႃးႁွမ်ႁေသၢမ်ႁူဝ်ၼိုင်ႈ မၢၵ်ႇၶိူဝ်သူမ်ႈႁေသွင်သၢမ်လုၵ်ႈ လႄႈၵေႃႈ ၽၵ်းမီႇလႅင်ႁေသွင်သၢမ်ႁူဝ် ၵႃႈသၢႆးၶၢဝ်ႁေၵမ်ၼိုင်ႈၼႃႇ တင်းမၢၵ်ႇႁူဝ်ၸႂ်မူႁႃႉ ၼိူဝ်ႉမူႁႃႉ ၼိူဝ်ႉၵႆႇႁႃႉ ၸိူဝ်းၼႆႉ ဢုပ်ႉၵိၼ်ၼႃႇ ပဵၼ်ယႃ။ ၵိၼ်ဢႃႁၢၼ်ပဵၼ်ယႃၼႆဝႃႈ သြႃႇဝုၼ်ႇၶဝ်ဝႃႈ။ ပေႃးႁဝ်းၵိၼ်ၶဝ်ႈၵိၼ်ၽၵ်း ႁဝ်းၵေႃႈၵိၼ်ၵႃႈသၢႆးၶၢဝ်ၼႆႉ ဢမ်ႇလႆႈၵူဝ်ယေႃးၵႃႇ ဢၼ်ပိူၼ်ႈပဵၼ်ယူႇတေႃႈလဵဝ်ၼႆႉၼႃႇ ယေႃးၵႃႇဝတ်း 19 ၼၼ်ႉၼႃႇ ဢမ်ႇလႆႈၵူဝ် ပေႃးဝႃႈႁဝ်းၵိၼ်ႁႄႉၵင်ႈဝႆႉၼႃႇ ၵိၼ်ႁႄႉၵင်ႈဝႆႉ။ ၵူၺ်းၵႃႈ ပေႃးၵူၼ်းပဵၼ်ဢဝ်ၼႆၵေႃႈ သမ်ႉလူဝ်ႇၵိၼ်ယႃၵမ်းလဵဝ် ၵိၼ်ၼၼ်ႉ ၵိၼ်ပဵၼ်ႁူဝ်ပဵၼ်ႁူဝ်ၼမ်ၼမ်ၵေႃႈလႆႈ။ ယဝ်ႉၵေႃႈ ၵိၼ်ၽၵ်းမီႇလႅင် ဢၼ်လုင်းသြႃႇလၢတ်ႈမိူဝ်ႈဝႃးၼၼ်ႉ ၽၵ်းမီႇလႅင်ၼႆႉ ၽၵ်းမီႇႁူဝ်လႅင်ၼႆႉၼႃႇ ပွၵ်ႇႁေယဝ်ႉၵေႃႈ ဢဝ်ၸမ်ႈၵိူဝ်ၵေႃႈၵိၼ်ၼႃႇ။ ပေႃးၵိၼ်ယဝ်ႉၵေႃႈ ၵဵဝ်ႉၵဵဝ်ႉၵဵဝ်ႉ ဢွၼ်ႇဢွၼ်ႇႁေၵေႃႈ ဢိုၼ်လူင်းၵႂႃႇ ယႃႇပေၵိၼ်ၼမ်ႉ။ ပႂ်ႉထႅင်ႈ 30 မိၼိတ်ႉ ပေႃးပူၼ်ႉ 30 မိၼိတ်ႉယဝ်ႉ ၵႂႃႇၵိၼ်ၼမ်ႉ ၵိၼ်ၼမ်ႉႁေ ၵွၵ်းၵႅဝ်ႈယႂ်ႇယႂ်ႇႁေယဝ်ႉၵေႃႈ ၸိူဝ်ႉယေႃးၵႃႇၵေႃႈႁၢႆၼႆၶႃႈဝႃႈ။ ဢၼ်ၼႆႉၵေႃႈ ၶဝ်လၢတ်ႈမႃးမိူဝ်ႈဝႃးၶႃႈၼေႃႈ။ သၢႆးၶၢဝ်ၼႆႉ ၵႂၢမ်းတႆးႁွင်ႉဝႃႈႁိုဝ် ႁူႉၸၵ်းၵၼ် ၵိၼ်ယႃၵမ်းလဵဝ် ၵိၼ်ၼၼ်ႉ ၵိၼ်ပဵၼ်ႁူဝ်ပဵၼ်ႁူဝ်။ ဢၢၼ်ႇတၼ်းဢေႃႈၶႃႈ ဢၼ်တီႈပီႈၼွင်ႉတႅမ်ႈၶဝ်ႈမႃး ဢၢၼ်ႇတၼ်းၼႃႇ။ ၸိူင်ႉႁိုဝ်ၵေႃႈ ၶွပ်ႈၸႂ်ၶႃႈၼႃႇ ၶွပ်ႈၸႂ်တီႈထွမ်ႇလုင်းသြႃႇလၢတ်ႈ။ ဢေႃႈ ၵမ်းၼႆႉတေလၢတ်ႈ ဢၼ်လုင်းသြႃႇတႅမ်ႈလူင်းၵႂႃႇ 83 တူဝ်ၼႆႉၼႃႇ 83 တူဝ်။ ပေႃးၽႂ်ဢမ်ႇၶႅင်ႁႅင်း ၼႃႇ ၵူၼ်းၸၢႆးၵေႃႈမီး ၵူၼ်းယိင်းၵေႃႈမီး ဢမ်ႇၶႅင်ႁႅင်း။ ပေႃးၽႂ်ပဵၼ်ဢူၼ်ႈပဵၼ်ဢွၼ်ႇ ပိူၼ်ႈဝႃႈၵူၼ်းဢမ်ႇၶႅင်ႁႅင်း ပဵၼ်ၵူၼ်းဢမ်ႇမီးႁႅင်း။ သိုဝ်ႉမၢႆၽူင်းၼႃႇ 8 သၢမ်တူဝ်ၼႃႇ 888 ၼႃႇ။ ပေႃးသိုဝ်ႉ 8 သၢမ်တူဝ် ၸပ်းၵၼ်ၸႂ်ႉၼႆ ၶႅင်ႁႅင်းဢႃႇ ၶႅင်ႁႅင်းဢႃႇ ၶႅင်ႁႅင်း။ ဢၼ်ၵူၼ်းတီႈဢမ်ႇမီးႁႅင်းၼႃႇ ၵႂႃႇႁဵတ်းလၵ်ႉသမႃးၵေႃႈ တွႆႇၶွၼ်ႉၸွၵ်းၵေႃႈ ဢမ်ႇမီးႁႅင်း၊ ၵႂႃႇဝဵၵ်ႉသူၼ်ၵေႃႈ ဢမ်ႇမီးႁႅင်း၊ ၵႂႃႇႁဵတ်းၵၢၼ်သင်ၵေႃႈ ဢမ်ႇမီးႁႅင်း။ ၵူၼ်းၸိူဝ်းၼႆႉ ပိူၼ်ႈဝႃႈ ၵူၼ်းဢမ်ႇၶႅင်ႁႅင်း။ ၵူၼ်းဢမ်ႇၶႅင်ႁႅင်းၼႆႉ ပေႃးၸႂ်ႉမၢႆၽူင်းၼႆႉ ႁႂ်ႈၸႂ်ႉ 8 သၢမ်တူဝ်ၼႃႇ၊ 8 သၢမ်တူဝ် ၸပ်းၵၼ်ၼေႃႈ၊ 8888။ ပေႃး 8 သၢမ်တူဝ် ၸပ်းၵၼ်ၼႆႉ ၶႅင်ႁႅင်း ၵႅၼ်ႇၶႅင်ႁႅင်းယႂ်ႇ ဢမ်ႇပဵၼ်ယေႃးၵႃႇၼၼ်ႉၼႃႇ။ ဢၼ်တီႈၶဝ်ၸႂ်ႉၵေႃႈ ၶဝ်လၢတ်ႈၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်ၵမ်းၵမ်းၵႂႃႇႁူင်းယႃ ၵမ်းၵမ်းၵႂႃႇႁူင်းယႃ 1 ပီၼႆႉ ၵႂႃႇႁူင်းယႃ ဢၢၼ်ႇပွၵ်ႈဢမ်ႇလႆႈ။ ၵႂႃႇထၢမ်သြႃႇဝုၼ်ႇဝႃႈ ႁႅင်းဢမ်ႇမီးၼႃႇဝႃႈ ႁႅင်းဢမ်ႇမီး။ မၢင်ပွၵ်ႈၵေႃႈ ယွၼ်းသႂ်ႇၼမ်ႉၵိူဝ်၊ မၢင်ပွၵ်ႈၵေႃႈ ယွၼ်းသမ်းယႃႈႁႅင်းဝႃႈ မိူဝ်ႈၵူႈပွၵ်ႈၼႃႇ။ ၵမ်းၼႆႉၵေႃႈ တင်ႈတႄႇသြႃႇၸႂ်ႉ သြႃႇလႅၵ်ႈပၼ်ဝႃႈ ၸႂ်ႉတူဝ်ၼပ်ႉ မၢႆၽူင်း 8 သၢမ်တူဝ်ၼႆႉ ပူၼ်ႉမႃးၶၢဝ်းတၢင်း 4 ပီ မၢင်ၵေႃႉၵေႃႈ 6 ပီမႃးၼႆႉ ဢမ်ႇလႆႈၵႂႃႇႁူင်းယႃထႅင်ႈသေပွၵ်ႈဢေႃႈ ၼႆဝႃႈ။ ၶဝ်ၸႂ်ႉမႃးလႄႈ မၢင်ၵေႃႉၵေႃႈလႆႈ 6 ပီ မၢင်ၵေႃႉလႆႈ 4 ပီ။ ၶဝ်ဝႃႈ ပေႃးၵူၼ်းတီႈဢမ်ႇၶႅင်ႁႅင်း ဢွၼ်ႇ ဢူၼ်ႈဢူၼ်ႈဢွၼ်ႇဢွၼ်ႇၼၼ်ႉၼႃႇ ၸႂ်ႉတူဝ်ၼပ်ႉၼႂ်းမၢႆၽူင်းၼႆႉ 8 သၢမ်တူဝ်ၼႃႇ။ ဢၼ်ၼႆႉၵေႃႈ ႁႂ်ႈပဵၼ်ၶၢဝ်ႇလီ ပေႃႈမႄႈပီႈၼွင်ႉၶဝ် ဢၼ်ထွမ်ႇငိၼ်းလုင်းသြႃႇ ဢဝ်လၢတ်ႈၵၼ်ၼႃႇ။ ပေႃးလုၵ်ႈယိင်းၽႂ်ဢမ်ႇၶႅင်ႁႅင်း ဢမ်ႇမီးႁႅင်း၊ လုၵ်ႈၸၢႆးၽႂ်ဢမ်ႇၶႅင်ႁႅင်း ဢမ်ႇမီးႁႅင်း၊ ဢူၼ်ႈဢူၼ်ႈဢွၼ်ႇဢွၼ်ႇ ႁဵတ်းၵၢၼ်ၼၼ်ႉၵေႃႈ ဢမ်ႇမီးႁႅင်း ႁႅင်းတူဝ်ဢမ်ႇၵႅၼ်ႇၶႅင် ႁႅင်းဢမ်ႇယႂ်ႇၼၼ်ႉ သိုဝ်ႉတူဝ်ၼပ်ႉ 888 သႂ်ႇပဵၼ်မၢႆၽူင်းပၼ်ၼႃႇ။ 8 သၢမ်တူဝ်ၸပ်းၵၼ်ၼႃႇ၊ ဢမ်ႇမီးသင်ၶႅၼ်း ၸပ်းၵၼ်ၼႃႇ သၢမ်တူဝ်ၼႆႉၼႃႇ။ တေလႆႈပဵၼ်ၵူၼ်းမီးႁႅင်း ႁဵတ်းၵၢၼ်ႁဵတ်းငၢၼ်း လဵင်ႉသၢႆၸႂ်လႆႈၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇလီၶႃႈၼေႃႈ၊ ၶႃႈဢဝ်မႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်။ ၶႃႈတႅမ်ႈလူင်းၵႂႃႇ 8 သၢမ်တူဝ် မိူဝ်ႈၵီႈၼႃႇ။ ဢေႃႈ ဢၼ်မီးပီႈၼွင်ႉထၢမ်မႃး မိူဝ်ႈဝႃး တီႈလုင်းသြႃႇလႆႈလူင်းၵႂႃႇ တူဝ်ၼပ်ႉ 3569၊ 3569 ၼႃႇ လုင်းသြႃႇလူင်းၵႂႃႇ။ ဢၼ်ၼၼ်ႉသမ်ႉပဵၼ်တူဝ်ၼပ်ႉ ႁဵတ်းၵၢၼ်သင်ၵေႃႈ လႅတ်းသႅဝ်း ယဝ်ႉၵေႃႈ ႁႃၵိၼ်ငၢႆႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၶွင်ႈတူဝ်၊ ၶွင်ႈတူဝ်ၼႆႉ ၵႂၢမ်းတႆးဝႃႈ မၼ်းပဵၼ်တူဝ်ၼပ်ႉၶွင်ႈတူဝ်ဢၼ်ၼၼ်ႉ။ တူဝ်ၼပ်ႉဢၼ် ပေႃးၽႂ်ၸႂ်ႉ 3569 ၼႆႉ ႁႃၵိၼ်ငၢႆႈ ပဵၼ်ၵူၼ်းလႅတ်း ႁဵတ်းသင်ၵေႃႈငၢႆႈ ႁဵတ်းသင်ၵေႃႈငၢႆႈ မိူၼ်ႁိုဝ်ၼႆ မိူၼ်ၸိူင်ႉပႃယဵၼ်ႇၼႃႇ။ တွင်းႁူႉၸၵ်းပႃယဵၼ်ႇ၊ ပႃယဵၼ်ႇၼႆႉ မၼ်းၶႂ်ႈၵႂႃႇလႂ်ၵႂႃႇ မၼ်းၶျွတ်ႉၶျႅတ်ႉ ၶျွတ်ႉၶျႅတ်ႉ ၶျွတ်ႉၶျႅတ်ႉ မၼ်းၵႂႃႇလႆႈၵူႈတၢင်းဢႃႈ ပႃယဵၼ်ႇၼႆႉ။ ပေႃးသူၸဝ်ႈယိပ်းပႃယဵၼ်ႇၼႆႉ ၸွင်ႇလုတ်းဢွၵ်ႇမိုဝ်းၼႃႇ၊ ယိပ်းဢမ်ႇလႆႈၼႃႇ။ ပေႃးၵူၼ်းၶႂ်ႈယိပ်းပႃယဵၼ်ႇၼႆႉ ၶဝ်တေမေႃၵွင်ႉ၊ ပေႃးဢမ်ႇမေႃၵွင်ႉၼႆ မၼ်းယိပ်းႁႄႉၵွင်ႉလုတ်းၵႂႃႇၶိုၼ်းၼႃႇ။ ၵူၼ်းၸႂ်ႉတူဝ်ၼပ်ႉ 3569 ၼႆႉ မိူၼ်ပႃယဵၼ်ႇၼၼ်ႉၼႃႇ၊ မၼ်းလႅတ်းၶႃႈ၊ မၼ်းႁႃၵိၼ်ႁႃယမ်ႉၼႆႉ မၼ်းမီးသဵၼ်ႈတၢင်းမၼ်းတႃႇသေႇၵႃႈၼႃႇ။ မၼ်းတိုၼ်း ဢၼ်ဝႃႈႁႃငိုၼ်းလႆႈငၢႆႈၼႃႇ၊ ႁႃငိုၼ်းလႆႈငၢႆႈၼႃႇ၊ ႁႃငိုၼ်းလႆႈငၢႆႈၵူႈဝၼ်းၼႃႇ၊ ပဵၼ်ၵႂၢမ်းၶဝ်ၼၼ်ႉၼႃႇ။ ပေႃးၸႂ်ႉတူဝ်ၼပ်ႉ 3569 ၼႆႉ မၼ်းငၢႆႈ မၼ်းပဵၼ်သဵၼ်ႈတၢင်းဢၼ်ငၢႆႈပႅတ်ႈႁႄမဵဝ်း ငၢႆႈပႅတ်ႈၵူႈမဵဝ်းၶႃႈ ပေႃႈမႄႈပီႈၼွင်ႉၶဝ်။ မၼ်းမိူၼ်ပႃယဵၼ်ႇၼႃႇ၊ ပႃယဵၼ်ႇၼႆႉ မၼ်းတိတ်းသင်ၼႃႇ၊ ပေႃးၶႂ်ႈၵႂႃႇၵေႃႈ မၼ်းတေ ပႃယဵၼ်ႇၼႆႉ ၵႂႃႇၸိၵ်းၸႅၵ်ႉ ၸိၵ်းၸႅၵ်ႉ ၸိၵ်းၸႅၵ်ႉ ငွၵ်းငႅၵ်း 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 ၵႂႃႇႁႂ်ႈၼႆ မၼ်းၵႂႃႇလႆႈၵူႈၸွၵ်းၵူႈၸဵင်ႇ။ သမ်ႉပေႃးဝႃႈယိုဝ်း သူၼ်ႇသဵၼ်ႈသၢၼ်ၵေႃႈ ပႃယဵၼ်ၼၼ်ႉ ၵႂႃႇလႆႈၵူႈၵေႇယိူဝ်ႈ မၼ်းၵႂႃႇလႆႈလိူၼ်ႈလႆႈ ၸိူင်ႉၼၼ်ၶႃႈ။ မိူၼ်ၸိူင်ႉပႃယဵၼ်ၼၼ်ႉၼႃႇ ပေႃးသူၸဝ်ႈၸႂ်ႉတူဝ်ၼပ်ႉ 3 5 6 9 ၼႆႉၵေႃႈ ႁဵတ်းသင်ၵေႃႈ ငၢႆႈၵူႈမဵဝ်း ၵႂႃႇပဵၼ်ၵၢၼ်ငၢၼ်းၵူႈမဵဝ်းၼႆႉၼႃႇ။ ၶႂ်ႈပဵၼ်ၵၢၼ်ငၢၼ်းဢၼ် ၼႃႈတီႈၵၢၼ်ငၢၼ်း သူၸဝ်ႈၵႃႉၶၢႆၵေႃႈယဝ်ႉ ႁဵတ်းသူၼ်ၵေႃႈယဝ်ႉ ၽုၵ်ႇသွမ်ႈၵေႃႈယဝ်ႉ လဵင်ႉဝူဝ်းလဵင်ႉၵႂၢႆး လဵင်ႉသတ်းလဵင်ႉမူလဵင်ႉၵႆႇၵေႃႈယဝ်ႉ ဢမ်ႇဝႃႈၵၢၼ်သင်ဢႃႉ သိပ်းသၢမ်သႅၼ်းပိူင်ၼႆႉ မၼ်းငၢႆႈၵူႈမဵဝ်းၶႃႈၼၼ်ႉ တီႈလုင်းသြႃႇတႅမ်ႈလူင်းၵႂႃႇၼၼ်ႉၼႃႇ။ သူၸဝ်ႈၵေႃႈ သိုဝ်ႉပဵၼ်မၢႆၽူင်းသူၸဝ်ႈလႄႈ 3 5 6 9 ၼႃႇ။ ဢၼ်ၼႆႉ ငၢႆႈၵူႈမဵဝ်းၼႃႇ ငၢႆႈၵူႈမဵဝ်း မိူၼ်ပႃယဵၼ်ၼႃႇ ငၢႆႈၼႃႇ ၵႂႃႇငၢႆႈ ပႆငၢႆႈ ႁႃၵိၼ်ငၢႆႈ ႁဵတ်းၵၢၼ်လႆႈငၢႆႈ ဢွင်ႇငၢႆႈ မၢၼ်ငၢႆႈၼႃႇ။ ၵမ်းၼႆႉ မိူဝ်ႈၼႆႉသမ်ႉ လုင်းသြႃႇတႅမ်ႈ 8 သၢမ်တူဝ်ၼႆႉသမ်ႉ ပဵၼ်ၵူၼ်းၵေႃႉဢွၼ်ႇဢႄ ၵႂၢမ်းတႆးပိူၼ်ႈမီးၸႃႉ ၵူၼ်းသႃႇယေႃႉ တႄႉ ၵူၼ်းသႃႇယေႃႉ ၵူၼ်းတႆးဝႃႈ သႃႇယေႃႉၼႃႇ ဢလူဝ်း ၵူၼ်းၵေႃႉၼႆႉ သႃႇယေႃႉၼႃႇ ပဵၼ်ငၢႆႈၼႃႇ ယေႃးၵႃႇၵေႃႈ ပဵၼ်ငၢႆႈၼႃႇ တၢင်းပဵၼ် တၢင်းပဵၼ် ပဵၼ်ငၢႆႈၼႃႇ မၼ်းၶိုင်ၶမ်ႉၸိူင်ႉပိူၼ်ႈ ၸႂ်ႈဝႃႈ မၼ်းသႃႇယေႃႉ တႆးဝႃႈသႃႇယေႃႉ ဝႃႈၵူၼ်းထႆးၼႆႉ ပိူၼ်ႈဝႃႈ ဢွၼ်ႇဢႄ ႁႅင်းတူဝ်ၵေႃႈဢမ်ႇမီး ႁႅင်းတူဝ်ႁႅင်းၶိင်းၵေႃႈ ဢမ်ႇၵႅၼ်ႇၶႅင်ၼၼ်ႉၼႃႇ။ ပေႃးၽႂ်ၶႂ်ႈမီးႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် သိုဝ်ႉ 8 သၢမ်တူဝ်ၼႃႇ။ 8 ၼႆႉ ပၼ်ၽွၼ်းလီ ယူႇလီၵိၼ်ဝၢၼ်ၼႃႇ ယဝ်ႉၵေႃႈမီးငိုၼ်း။ ယူႇလီၵိၼ်ဝၢၼ် မီးငိုၼ်း ႁတ်းႁၢၼ်လႅတ်းသႅဝ်း ယူႇၼႂ်းတူဝ် 8 ဢႃႉ။ ယူႇလီၵိၼ်ဝၢၼ် ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ် ၸိူဝ်းၼႆႉ ယူႇၼႂ်းတူဝ် 8 ၶႃႈ။ ပီႈၼွင်ႉတႆးယူႇႁၢင်လူင် ၽုၵ်ႇၵႃႈသၢႆးၶၢဝ်ၼႃႇ၊ ပိူၼ်ႈယူႇၵဵင်းမႆႇ ပိူၼ်ႈၽုၵ်ႇႁႂ်ႈၵႃႈသၢႆးၶၢဝ်။ တီႈသၼ်သၢႆး တီႈမိူင်းၵဵင်းမႆႇၼႆႉ ပိူၼ်ႈတေႁဵတ်းသူၼ်ၼမ်ၼႃႇ သူၼ်ၵႃႈသၢႆးၶၢဝ်ၼႃႇ။ ပီႈၼွင်ႉမိူင်းတႆးႁဝ်းၵေႃႈ ပေႃးဢမ်ႇထႅင်ႈဢိတ်း ယေႃးၵႃႇႁၢႆ ႁဝ်းၵေႃႈ မႃးသိုဝ်ႉၸိူဝ်းတီႈမိူင်းထႆးၼႆႉ မႃးၽုၵ်ႇလႄႈ ၽုၵ်ႇပဵၼ်သူၼ်ပဵၼ်သူၼ်ၼႃႇ ၵိၼ်ၵေႃႈလီ ၶၢႆၵေႃႈလႆႈ ယႃႈယႃၵေႃႈပဵၼ် ဢဝ်မႃးၶၢႆမိူင်းထႆးၵေႃႈ ပိူၼ်ႈသိုဝ်ႉ ပေႃးဝႃႈပဵၼ်ဢီႈယႃ ပိူၼ်ႈၶိုၼ်းႁဵတ်းပဵၼ်ၶူတ်ႇပဵၼ်ၶူတ်ႇႁႂ်ႈၶၢႆ။ မိူဝ်ႈလဵဝ်ၼႆႉ ထႆးၵေႃႈၽုၵ်ႇၼႆဢႃႉၼႃႇ တီႈမိူင်းထႆးၵေႃႈၽုၵ်ႇၼႆဢႃႉ။ ထႅင်ႈဢိတ်းၵေႃႈ မၼ်းမိူဝ်းထိုင်မိူင်းတႆးႁဝ်း ပေႃးဝႃႈမိူင်းတႆးတင်းမိူင်းထႆးၼႆႉ လိၼ်မၼ်းၸၢပ်ႈၵၼ်ၵႃႈၶႃႈၼႃႇ။ ႁဝ်းၶႃႈယူႇၵဵင်းမႆႇၼႆႉၵေႃႈ ပေႃးၶႂ်ႈမိူဝ်းမိူင်းတႆးၵေႃႈ ပႆမိူဝ်းပႆမႃးၶႃႈၼႃႇ။ မၼ်းမီးသဵၼ်ႈတၢင်းထိူၼ်ႇ ပႆမိူဝ်းပႆမႃးလႆႈၶႃႈ။ မၼ်းပဵၼ်လွႆ ပဵၼ်ႁူၺ်ႈ ပဵၼ်လွႆ ပဵၼ်ထိူၼ်ႇ ပဵၼ်ၶိူဝ်းၵႂႃႇၼႃႇ။ ပေႃးႁူႉၵေႃႈ ၵႂႃႇလႆႈၵူႈတၢင်းဢႃႉ။ ဢဝ်မိူဝ်းၽုၵ်ႇမိူင်းတႆးၼႃႇ ၵႃႈသၢႆးၶၢဝ်ၼႆႉ။ ထၢမ်တူၺ်းၵူၼ်းထဝ်ႈဢႃႉ ယဝ်ႉပိူၼ်ႈႁွင်ႉၸိုဝ်ႈမီးထႅင်ႈယဝ်ႉ ၵႂၢမ်းတႆးႁဝ်း ၵႃႈသၢႆးၶၢဝ်ၼႆႉၼႃႇ။ ယိၼ်းၸူမ်းတႄႉၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ လုင်းသြႃႇတေဢၢၼ်ႇပၼ်ၼႃႇ မၼ်းတႃၽိူမ် မၼ်းႁၼ်တႅင်ႈ 09975599697 ဢၼ်ၼႆႉလီယူႇၶႃႈ။ 096699063794 ဢၼ်ၼႆႉ 37 ႁႃမႂ်ႇၶႃႈ။ 09935442727 ဢၼ်ၼႆႉ ႁႃမႂ်ႇၼေႃႈ။ 09953442727 ၼႃႇ သွင်ၵမ်း ႁႃမႂ်ႇၶႃႈ။ 0915538984 ၸႂ်ႈလႄႈၶႃႈ။ မိၼ်းထိူၼ်ႇ မိၼ်းထိူၼ်ႇ ပေႃးမိၼ်းထိူၼ်ႇၼႆႉ မီးထႅင်ႈမဵဝ်းၶႃႈ။ မိူဝ်ႈႁဝ်းၶႃႈယူႇတီႈႁူဝ်မိူင်းၼႆႉ ပေႃးၵႂႃႇလႄႇၼမ်ႉမႄႈၵုၼ်းၼႆႉ တီႈၼမ်ႉမႄႈၵုၼ်းၼႆႉ ပဵၼ်မိၼ်းထိူၼ်ႇလၢႆလၢႆၶႃႈ။ ဢီႇၵေႃႉ မူႇသိူဝ်း ပဢူဝ်း ဢၼ်ပိူၼ်ႈယူႇၸွမ်းဝၢၼ်ႈၸိူဝ်းၼၼ်ႉၼႃႇ ပိူၼ်ႈၵႂႃႇၶုတ်း ႁဝ်းၶႃႈၸင်ႇဝႃႈ သူၵႂႃႇဢဝ်ႁၢင်ႈမႃးလႃႈ ႁဝ်းၵႂႃႇဢဝ်မိၼ်းထိူၼ်ႇမႃး ၼေႃႈ ႁဝ်းသမ်ႉယွၼ်းၶဝ် ႁဝ်းသမ်ႉယွၼ်းၶဝ် မၼ်းၵေႃႈဝႃႈ ဢမ်ႇလူဝ်ႇယွၼ်းမႃးလႄႈ ႁဝ်းတေၼႄသူတူၼ်ႈ မၼ်းဢဝ်မိတ်ႈလႅမ်လႅမ်မၼ်း ၸေႃႉဢၼ်ႁူဝ်ႁဵဝ်ႈၼၼ်ႉ မၼ်းဢဝ်မိတ်ႈမၼ်းပၢတ်ႇလိူင်ၸိူင်ႉၼၼ်ၼႃႇ ၼႆၼႃႇ မိၼ်း ဢဝ်လူး တွမ်ၼမ်ႉမႄႈၵုၼ်းၼႆႉ မိၼ်းထိူၼ်ႇၼႆႉ တဵမ်တၢပ်ႈ ႁဝ်းၶႃႈၵႂႃႇလႄႇတၢင်းၼမ်ႉမႄႈၵုၼ်းၼႃႇ မိူဝ်ႈႁဝ်းယူႇႁူဝ်မိူင်း မိၼ်းထိူၼ်ႇၼႆႉ ပဵၼ်ထႅင်ႈမဵဝ်းၶွင်ၶဝ် ဢၼ်ၵႃႇသၢႆးၶၢဝ်ၼႆႉ ၵႃႇသၢႆးၶၢဝ်ၼႆႉၵေႃႈ တေပဵၼ်မိူၼ်တူၼ်ႈမိၼ်းၼႃႇ ၼႃႇ မိူၼ်တူၼ်ႈမိၼ်းၼႃႇ တႄႇဝႃႈ ၸိုဝ်ႈ လူဝ်ႇလႆႈပဵၼ်ထႅင်ႈမဵဝ်း ပေႃးမိၼ်းၼႆႉ မိၼ်းထိူၼ်ႇ မိၼ်းႁိူၼ်း မိၼ်းသလၢင်း မၼ်းတေပဵၼ်ထႅင်ႈမဵဝ်းၼႃႇ ၶႃႈၶဝ်ႈၸႂ်ၸိူင်ႉၼၼ်ၼႃႇ ၶႃႈထၢင်ႇတႄႉ မီးထႅင်ႈၸိုဝ်ႈၶႃႈၼႃႇ ႁဝ်းၵွႆးၵွႆးထၢမ်ၵၼ်ထႅင်ႈၼေႃႈ ၽိူဝ်ႇတေမီးထႅင်ႈၸိုဝ်ႈ 0932464805 ႁႃမႂ်ႇၶႃႈၼေႃႈ။ ပေႃးဝႃႈ ပေႃးႁႂ်ႈလီၼႆ သုၼ်လူဝ်ႇလႆႈမီးတူဝ်လဵဝ်ၵူၺ်း။ ပေႃးႁႂ်ႈလီ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0997599697 ဢၼ်ၼႆႉတႄႉလီဢေႃႈ။ ယိၼ်းၸူမ်းၶႃႈ ထွမ်ႇယူႇၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ 061615536896 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႆႉ။ 536635 ၼႆႉ ၶႅမ်ႉၼႃႇၶႃႈ။ 09459963979 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 0966235168 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 168 ၼႆႉပဵၼ်သထေး 8 ပဵၼ်ၵူၼ်းသထေး 6 ပွင်ႇဝႃႈငၢႆႈ 1 ပဵၼ်ထီႉၼိုင်ႈ 1 ၼႆႉပွင်ႇဝႃႈပဵၼ်ထီႉၼိုင်ႈ 6 ၼႆႉငၢႆႈ 8 ၼႆႉသထေးၼႃႇ။ 168 168 1688 ၼႃႇ ပိူၼ်ႈၵျိူၵ်ႈၼႃႇ။ မၢႆၵႃးၶႃႈ 302 လီယူႇၶႃႈၼႃႇ လီယူႇၶႃႈ။ 094839366693 ဢၼ်ၼႆႉလီယူႇၶႃႈၼႃႇ လီယူႇ။ 0814445195 ဢၼ်ၼႆႉလီၶႃႈ။ ပေႃးမီး 445 ၼႆႉ တၢင်းလၢတ်ႈၶႅမ်ႉၼႃႇ။ ပေႃးၽႂ်ၶႂ်ႈမေႃလၢတ်ႈ တၢင်းဢုပ်ႇတၢင်းလၢတ်ႈၼႆႉ ႁႂ်ႈပိူၼ်ႈၸူမ်းထွမ်ႇၼႆႉ လူဝ်ႇလႆႈပဵၼ် 445 544 ၸိူင်ႉၼၼ်ၶႃႈဢေႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ လၢတ်ႈတင်းဝၼ်းၵေႃႈပိူၼ်ႈထွမ်ႇ လၢတ်ႈတင်းႁိုင်ၵေႃႈပိူၼ်ႈထွမ်ႇ ပိူၼ်ႈၸူမ်းထွမ်ႇ ၶေႃႈၵႂၢမ်းဢၼ်လၢတ်ႈၼၼ်ႉ လူဝ်ႇၸႂ်ႉတူဝ်ၼပ်ႉ 544 445။ ပေႃးၸႂ်ႉၸိူင်ႉၼႆၼႆႉ ပေႃးဝႃႈလၢတ်ႈသၽေႃးတြႃးၼႆႉ ထိုင်လွၼ်ႉထိုင်ၵႅၼ်ႇမၼ်းလီၼႃႇ ၼႃႇ ထိုင်လွၼ်ႉထိုင်ၵႅၼ်ႇမၼ်းလီ။ ပေႃးဝႃႈလၢတ်ႈၵႂၢမ်းႁႂ်ႈမီးလွၼ်ႉမွၼ်း လွၼ်ႉမွၼ်းၵႂၢမ်း ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ၸႂ်ၵႂၢမ်းၼႆဝႃႇ။ ၵႂၢမ်းၼႆႉၵေႃႈမီးၸႂ်ၼႃႇ ပိူၼ်ႈႁွင်ႉဝႃႈ ၸႂ်ၵႂၢမ်းၼႃႇ ထိုင်လွၼ်ႉထိုင်ၵႅၼ်ႇၼႃႇ။ ပေႃးဝႃႈတႆးႁဝ်းၵေႃႈဝႃႈ မၼ်းမေႃလၢတ်ႈၼႃႇ မၼ်းမေႃလၢတ်ႈၼႃႇ သၽေႃးတြႃးၼႆႉ ဢလူဝ်ႇ သပ်းလႅင်းလႆႈၶႅမ်ႉၼႃႇ ၼႆၼႃႇ ၵႂၢမ်းတႆးႁဝ်းတေဝႃႈၸိူင်ႉၼၼ်။ ၵူၼ်းထွမ်ႇၵေႃႈ ပွင်ႇၸႂ် လႅင်းၸႂ်လီၼႃႇ ၼႆၼႆႉ ၼႃႇ ၼၼ်ႉၼႃႇ ပေႃးၶႂ်ႈပဵၼ်ၸိူင်ႉၼၼ်ၼႆႉ ၵႂႃႇသိုဝ်ႉတူဝ်ၼပ်ႉ 544 445 ႁႂ်ႈၸပ်းၵၼ်ၼႃႇ။ ပေႃးၸိူင်ႉၼၼ် သူၸဝ်ႈၵေႃႈပဵၼ်ၵူၼ်းမေႃလၢတ်ႈ တၢင်းလၢတ်ႈၶႅမ်ႉ ပဵၼ်ၵူၼ်းလိၼ်ႉၶမ်းၼႃႇ။ လိၼ်ႉၶမ်းၼႆႉ ပိူၼ်ႈဝႃႈ ဢဝ်လိၼ်ႉႁႃလဵင်ႉၸႂ်ၼၼ်ႉၼႃႇ။ ပေႃးၵူၼ်းလိၼ်ႉၶမ်းၼႆႉၼႃႇ လိၼ်ႉၶမ်းၼႆႉ မိူၼ်ႁိုဝ်ၼႆႉ မၼ်းမေႃလၢတ်ႈၼၼ်ႉၼႃႇၼေႃႈ။ ၵႃႈသၢႆးၶၢဝ် ဢေႃႈ မိူဝ်ႈၵႆႈၶႃႈၼႄၼၼ်ႉၼႃႇ ၵႃႈသၢႆးၶၢဝ်ၵမ်း ၵႃႈသၢႆးၶၢဝ်မၼ်း လူဝ်ႇလႆႈႁႃၶႃႈဢေႃႈ မီးၼႂ်းထိူၼ်ႇၼႂ်းၶိူဝ်းၶႃႈၼႃႇ။ ၵမ်းၵႃႈ ၶႃႈၼႄထႅင်ႈၵမ်း ပေႃးၼႆၵေႃႈ တေလႆႈႁၼ်ဝႆႉ ၵႃႈသၢႆးၶၢဝ်ၼေႃႈ ပဵၼ်ယႃလီၶႃႈ။ ဢဝ်သႂ်ႇလေႃး ဢုပ်ႇလေႃး ၼိူဝ်ႉမူ ၼိူဝ်ႉၵႆႇ ဢလူဝ်း ပဵၼ်ယႃလီၶႃႈဢေႃႈ။ ဝၢၼ်ၵေႃႈဝၢၼ် ၵိၼ်ၵေႃႈပဵၼ်ယႃလီၶႃႈ။ လူဝ်ႇၽုၵ်ႇၶႃႈ။ ၽုၵ်ႇတႄႉတႄႉဝႃႈဝႃႈလႃႈၼႃႇ။ ႁဵတ်းပဵၼ်ပၢႆးမၢၵ်ႈမီးၵေႃႈလႆႈ။ မိူင်းထႆးၼႆႉ ပိူၼ်ႈၽုၵ်ႇတႄႉၽုၵ်ႇဝႃႈၵမ်းၼႆႉ ပဵၼ်ယႃလီၶႃႈဢေႃႈ။ ပိူၼ်ႈထတ်းသၢင်ဢွၵ်ႇမႃးဝႃႈ သြႃႇဝုၼ်ႇၶဝ်ဢဝ်ၵႂႃႇထတ်းသၢင်ယဝ်ႉ ဢဝ်ၸႂ်ႉၼႂ်းတီႈၵူၼ်းဢေႃႈၶႃႈ။ ပိူၼ်ႈၵႂႃႇလဵင်ႉၵူၼ်းတူၵ်းၶွၵ်ႈႁေလႄႈ ႁၢႆမူတ်းႁေလႄႈ မိူဝ်ႈလဵဝ်ၼႆႉ ၵူၼ်းၼွၵ်ႈၶွၵ်ႈၵေႃႈ ပိူၼ်ႈသိုဝ်ႉၵိၼ်လႆႈယဝ်ႉၶႃႈယဝ်ႉ။ ပိူၼ်ႈၶၢႆဢေႃႈၶႃႈၼႃႇ ပိူၼ်ႈၸၢမ်းဢေႃႈၶႃႈ။ မိူဝ်ႈၵူႈပွၵ်ႈၼႆႉ ၸၢမ်းၼႂ်းလွတ်ႇၵေႃႇဝႃႈ လွတ်ႇၵႅဝ်ႈဝႃႈ ၵမ်းၼႆႉတႄႉ ပိူၼ်ႈဢဝ်မႃးၸၢမ်းတီႈၵူၼ်းဢေႃႈၶႃႈ။ ပဵၼ်ယႃလီတႄႉၶႃႈဢေႃႈ ပေႃႈမႄႈပီႈၼွင်ႉၶဝ်။ ၼႆႉၶႃႈ ႁူဝ်ပဵၼ်ၼႆၶႃႈ ၵႃႈသၢႆးၶၢဝ် ၼႆႉႁူဝ်ၶႃႈၼေႃႈ။ ၼႆႉ ၵႃႈသၢႆးၶၢဝ်။ ၵိၼ် ဢုပ်ႇလေႃးၼိူဝ်ႉမူၼိူဝ်ႉၵႆႇၵိၼ်ၶႃႈၼႃႇ။ ပေႃးပဵၼ်မူထိူၼ်ႇၼႆ ၶႅၼ်းလႅပ်ႈၼႃႇယဝ်ႉၼႃႇ။ ပေႃးမီးၼိူဝ်ႉမူထိူၼ်ႇ ဢဝ်ၵႃႈသၢႆးၶၢဝ်ၼႆႉ သႂ်ႇၸွမ်းၼႆ ဢလူဝ်ႇ ဝၢၼ်ၼႃႇ။ ဢၢႆၵႂႃႇတင်းလဵဝ်ၵၼ်ၶႃႈဢေႃႈ။ ၼႆႉၶႃႈ ၼႆႉ ၵႃႈသၢႆးၶၢဝ်။ ပဵၼ်ယႃလီၶႃႈ ပဵၼ်ယႃဢႃႇယုဝတ်ႉထၼၵႂႃႇၼေႃႈ ၼႃႇ။ မိူဝ်ႈၵူႈပွၵ်ႈတႄႉ ပိူၼ်ႈဝႃႈ ယႃႁႅင်းၵူၼ်းၸၢႆး ပိူၼ်ႈဝႃႈၼၼ်ၼႃႇ ၼႃႇ။ ၵူၺ်းၵႃႈ ပိူၼ်ႈထတ်းသၢင်ဢွၵ်ႇမႃးဝႃႈ ၵူၼ်းယိင်းၵေႃႈပဵၼ်ယႃ ႁဵတ်းႁႂ်ႈမႄႈယိင်း ႁေႃးမူၼ်းမႄႈယိင်းလီ ဢမ်ႇသုင်ဢမ်ႇတႅမ်ႇ ပဵၼ်ၼႆ။ မၼ်းၵေႃႈမီးပၼ် ပဵၼ်ယႃထၢတ်ႈၵူၼ်းယိင်း ၵူၼ်းယိင်းၵေႃႈၵိၼ်လီ ၵူၼ်းၸၢႆးၵေႃႈၵိၼ်လီၶႃႈ။ ၼမ်ၼႃႇၶႃႈ တူၺ်းၼႂ်းၾူၼ်းၵေႃႈလႆႈဢေႃႈ၊ ၼႂ်းၾူၼ်းသူၸဝ်ႈၵေႃႈမီးယူႇၶႃႈ။ ၼႆႉၶႃႈ ပိူၼ်ႈၽုၵ်ႇတႄႉၽုၵ်ႇဝႃႈၶႃႈၼႆႉ၊ ၼႆႉၽုၵ်ႇဝႆႉၼႂ်းသူၼ်ၶႃႈၼႆႉ၊ တူၼ်ႈပဵၼ်ၸိူင်ႉၼႆၶႃႈၼႆႉ။ ၼႆႉတူၼ်ႈၼႃႇ တူၼ်ႈပဵၼ်ၸိူင်ႉၼႆဢႃႈ။ ပေႃးၵႂႃႇထိူၼ်ႇၵႂႃႇၶိူဝ်းၵေႃႈ ပေႃးတူၼ်ႈမိူၼ်ၼႆၵေႃႈ ၶုတ်းႁူဝ်တူၺ်းၼႃႇ ၶုတ်းႁူဝ်တူၺ်း။ ႁူဝ်သမ်ႉတေလႆႈ ႁူဝ်တေလႆႈမိူၼ်ၼႆၼၼ်ႉၼႃႇ။ ၼႆႉ ႁူဝ်တေလႆႈမိူၼ်ၼႆဢႃႈ။ ပေႃးဝႃႈၶုတ်းလႆႈႁူဝ်မိူၼ်ၼႆၵေႃႈ ဢဝ်မႃးၵိၼ်ၵၼ်လႃႈ။ ဢလူဝ်း ပဵၼ်ယႃလီတႄႉတႄႉလဵဝ်ၼႆႉ။ မိူင်းထႆးၼႆႉၶၢႆဢႃႈ ၶၢႆၵူႈတီႈၶႃႈ။ ပေႃးဝႃႈ မိူင်းထႆးၼႆႉပဵၼ် ၵူၼ်းမီးပိင်ႇၺႃႇၼမ်၊ မိူင်းထႆးၼႆႉၼႃႇ ၵူၼ်းမီးပိင်ႇၺႃႇၼမ်ၼႃႇ။ လႄႈၵေႃႈ ပေႃးၵူၼ်းထဝ်ႈၶဝ် ယၢမ်ႈၵိၼ်ၼႆ ပိူၼ်ႈဢဝ်မႃးထတ်းသၢင်တူၺ်း ဢပျတ်ႈမီးၸိူင်ႉႁိုဝ် ဢၵျူဝ်းမီးၸိူင်ႉႁိုဝ် ပိူၼ်ႈမႃးထတ်းသၢင်ၵမ်းလဵဝ်။ ယဝ်ႉၵေႃႈ ပေႃးဝႃႈ မိူင်းထႆးၼႆႉ ၵႂႃႇယိၼ်းၶၢဝ်ႇဝႃႈ မိူင်းၶႄႇၼႆႉ မီးဢီႈယႃလီၼႆ ၵူၼ်းထႆးၼႆႉ ၶဝ်လႅတ်းၼႃႇ၊ ၶဝ်ၵေႃႈဢဝ်ယႃတီႈမိူင်းၶႄႇၼၼ်ႉ မႃးၽုၵ်ႇမိူင်းထႆးၼႆႉ ၼႆၼႆဢေႃႈ။ ၶဝ် ပေႃးပိူၼ်ႈၼႂ်းမိူင်းၶႄႇၼႆႉ မီးတူၼ်ႈဢီႈယႃလီ ၶဝ်ၵေႃႈႁႃမႃး ႁႂ်ႈမႃးၽုၵ်ႇမိူင်းထႆးၼႆႉၶႃႈ။ ၵူၼ်းမိူင်းထႆးၼႆႉ ပဵၼ်မိူင်းၶိုၼ်ႈယႂ်ႇမႂ်ႇသုင်ဢႃႈ၊ ပဵၼ်မိူင်းၵူၼ်းမီးပိင်ႇၺႃႇၼမ်ၼႃႇ။ ပေႃးဢီႈသင်လီ ယဝ်ႉၵေႃႈ တေပဵၼ်ပၢႆးမၢၵ်ႈမီးၼႆႉ ၶဝ်ၵေႃႈႁႃမႃးယဝ်ႉ၊ မီးမိူင်းလႂ်ၵေႃႈယဝ်ႉ။ ဢမ်ႇလိူဝ်သေ မၢၵ်ႇမႆႉ ဢၼ်တီႈမီးမိူင်းၵေႃးရီးယႃးၼႃႇ ၶဝ်ၵေႃႈဢဝ်မႃးမိူဝ်ႈလဵဝ်ၼႆႉ ဢဝ်မႃးၽုၵ်ႇၼႂ်းမိူင်းထႆးၼႆႉ။ မၢၵ်ႇမႆႉ ၶဝ်ဢဝ်မႃးၸၢမ်းၽုၵ်ႇတူၺ်းဝႃႈ ပွင်ၽုၵ်ႇလႆႈၼႂ်းမိူင်းထႆး၊ ပွင်ၽုၵ်ႇလႆႈၼႆ တေမီးၵႃႈၶၼ်ၶႃႈၼႃႇၼေႃႈ။ မၢၵ်ႇမႆႉဢၼ်ဢွၵ်ႇၼႂ်းမိူင်းပိူၼ်ႈ ၶဝ်ၵေႃႈဢဝ်မႃးၽုၵ်ႇမိူင်းထႆး၊ ၽုၵ်ႇတူၺ်းဝႃႈ ၸွင်ႇၽုၵ်ႇလႆႈၼၼ်ႉၼႃႇ၊ ပွင်ၽုၵ်ႇလႆႈ ၶဝ်ၵေႃႈလႆႈၶၢႆလႆႈငိုၼ်းၼႃႇ။ ဢီႈယႃလီၵေႃႈမိူၼ်ၵၼ်ၶႃႈ။ ၵူၺ်းၵႃႈ သြႃႇဝုၼ်ႇၶဝ် ဢွၵ်ႇမႃးလၢတ်ႈဝႃႈ ၵိၼ်ၵသၢႆးၶၢဝ်ၼႆႉ လူဝ်ႇလႆႈၵိၼ် မိူၼ်ၼင်ႇႁဝ်းၵိၼ်ၽၵ်းၼႆၶႃႈ၊ ၵိၼ်မူတ်းမူတ်းဢႃႈ ယႃႇပေပႅတ်ႈၼႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈဢမ်ႇႁူႉၼႃႈ၊ ႁဝ်းၶႃႈပၼ်ႇႁေၵေႃႈ ၶိုၼ်းဢဝ်ၽႅၼ်ႇၼႆႉမႃးထွင်ဢဝ်ၼမ်ႉႁေ ၸိုဝ်ႈၼႆႉဢဝ်ပႅတ်ႈ။ သြႃႇဝုၼ်ႇၶဝ်ဝႃႈ ဢမ်ႇၸႂ်ႈ၊ ဢီႈယႃမၼ်းယူႇၼႂ်းတူဝ်ယိူဝ်ႇၼၼ်ႉၼႃႈ လူဝ်ႇၵိၼ်မူတ်းမူတ်းဢႃႈ ၵမ်းၼႆႉ ၵိၼ်မူတ်းမူတ်းၶႃႈၼႃႈ။ ၶိုၼ်းလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လူဝ်ႇလႆႈၵိၼ်ၵူႈဝၼ်းၵူႈဝၼ်း၊ ၵိၼ်ၽၵ်းမီႇႁူဝ်လႅင်ၼႃႈ၊ ၵိၼ်ၵူႈဝၼ်းၵူႈၼႃႈ ၽၵ်းမီႇႁူဝ်လႅင်၊ ဢမ်ႇပဵၼ်သင်ၵေႃႈၵိၼ်ၼႃႈ။ ၽၵ်းမီႇႁူဝ်လႅင်ၼႆႉ ပေႃးႁဝ်းဢဝ်မႃးပွၵ်ႇႁေၵေႃႈ ၸမ်ႈၵိူဝ်ႁေၵိၼ်ၼႆႉ မၼ်းပဵၼ်ယႃႈဝတ်းၼႆၼႃႈ၊ ယေႃးၵႃႇဝတ်းႁၢႆၼႃႈ၊ တွင်းဝႆႉၼႃႈ။ သမ်ႉထႅင်ႈမဵဝ်းၼိုင်ႈ ၽၵ်းမီႇႁူဝ်လႅင်ၼႆႉ ဢဝ်မႃးႁေၵေႃႈ မႃးႁေႃးၼႃႈ၊ ၵူၼ်းတႆးဝႃႈႁေႃး၊ ဢၼ်ပိူၼ်ႈႁေႃးမၢၵ်ႇသၢင်းၽေႃးၼၼ်ႉၼႃႈ၊ ႁွတ်ႈ ႁေႃး ႁေႃး လုၵ်ႈ ၽၵ်းမီႇႁူဝ်လႅင်ၼႆႉ လုၵ်ႈၵႃႈ ဢၼ်ပေႃးလုၵ်ႈယႂ်ႇၵေႃႈလုၵ်ႈ ပေႃးလုၵ်ႈယႂ်ႇၵေႃႈၽၵ်း ပေႃးႁေႃး ႁေႃး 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 ပေႃးလႅဝ်ဢႃႈၼႆ ၼွၵ်းလႅဝ်လႅဝ် ၼွၵ်းလႅဝ်လႅဝ် ပေႃးၼွၵ်းလႅဝ် ဢုၵ်းဢုၵ်း မိူၼ်လႅဝ်လီၼႃႇၼႆ ဢဝ်ၼမ်ႉၽိုင်ႈမႃးသႂ်ႇၸေႃႉ ၵိၼ်ၼႃႇ ပဵၼ်ယႃႈ ဝဝ်တူဝ်ဝဝ်ၶိင်း ၵႅၼ်ႇၶႅင် မီးႁႅင်းၼႃႇ ႁႅင်းတူဝ်ႁႅင်းၸႂ်ၼႆႉ လုၵ်ႉၵႃႈလႂ်မႃးဢမ်ႇႁူႉ တဵမ်ထူၼ်ႈမႃးၵမ်းလဵဝ်။ ၼႆႉၵေႃႈပဵၼ်ၽၵ်းမီႇလႅင်ၶဝ်ၼေႃႈ။ ၽၵ်းမီႇလႅင် ၵိၼ်ၵူႈဝၼ်း ၵိၼ်ၵပ်းၶဝ်ႈ ၵိၼ်ၵပ်းၵိူဝ် ၼွၵ်းၼမ်ႉၽိုင်ႈၵိၼ်ၼႃႇ။ ၸိူင်ႉလုင်းသြႃႇလၢတ်ႈၼႆႉ မီႇႁေႃ ၵိၼ်ၵူႈဝၼ်း၊ မီႇလႅင် ၵိၼ်ၵူႈဝၼ်း၊ ၶိင် ၵိၼ်ၵူႈဝၼ်းၼႃႇ။ ၸိူင်ႉၼႆ ဢၼ်ၼၼ်ႉ မိူင်းတႆးႁဝ်းဢမ်ႇမီးၼႃႇ။ မိူင်းထႆးၼႆႉ မီးထႅင်ႈဝႂ်မဵဝ်း ပိူၼ်ႈႁွင်ႉဝႃႈ ဝႂ်ႁူဝ်လၽႃးၼႆဝႃႇ။ ၵိၼ်ၸဵတ်းဝႂ်ၶႃႈ ဢၼ်ၼႆႉၼႃႇ။ ၵူၺ်းၵႃႈ မိူင်းတႆးဢမ်ႇမီး ၼႆႉဢမ်ႇလၢတ်ႈဢွၵ်ႇၶႃႈ။ မိူင်းတႆးဢမ်ႇမီး။ မိူဝ်ႈၶႃႈယူႇမိူင်းတႆး ၶႃႈဢမ်ႇႁူႉၸၵ်းဢႃႈ၊ ၶႃႈမႃးႁူႉၸၵ်းမိူင်းထႆး။ ဢၼ်ၼႆႉ ၵိၼ် 1 ဝၼ်း ၸဵတ်းဝႂ်၊ ဢၼ်ၼႆႉၵေႃႈ ပဵၼ်ယႃလီၶႃႈၼႃႇ။ ၵေႃႈ ပေႃးႁဝ်းၽုၵ်ႇဝႆႉတူၼ်ႈၵေႃႈ ပေႃးၼႃႇ ၽုၵ်ႇဝႆႉတူၼ်ႈၼႆႉ ႁဝ်းၵေႃႈ ၵႂႃႇဝိတ်းဢဝ်ဝႂ် ၸဵတ်းဝႂ်မႃး လၢင်ႉၶႅမ်ႉၶႅမ်ႉ မၼ်းၵေႃႈၵိၼ်ႁႅင်းၼႃႇ။ ယဝ်ႉၵေႃႈ ဢီႈယႃတီႈမိူင်းထႆးၼႆႉ တေႃႇမိူဝ်းၽုၵ်ႇမိူင်းတႆး မီးၼမ်ဢႃႈၼႃႇ၊ ဢဝ်မိူဝ်းၽုၵ်ႇဝႆႉ ၵိၼ်ငၢႆႈၼႃႇ ၼႃႇ။ ယဝ်ႉၵေႃႈ မၼၢဝ်းႁူဝ်ႇၼႆဝႃႇ၊ မၼၢဝ်းႁူဝ်ႇ ဢၼ်ၼၼ်ႉၵေႃႈ ၽုၵ်ႇဝႆႉတူၼ်ႈၶႃႈ ၼိုင်ႈႁိူၼ်းၼႆႉ 1 ဝၼ်းၼႆႉ သမ်ႉပိတ်းၵိၼ်ၸဵတ်းလုၵ်ႈၵူၺ်းၼႃႇ။ 1 ဝၼ်းၼႆႉ ၵိၼ်ဝၼ်းၸဵတ်းလုၵ်ႈ။ ပေႃးၵိၼ်ဢၼ်သုၵ်းမၼ်းၼႃႇ သမ်ႉပဵၼ်ဢီႈယႃ ဢၼ်ဢႃႇယုဝတ်ႉထၼၼႆဝႃႇ။ ပေႃးၵိၼ်ဢၼ်လိပ်းမၼ်း သမ်ႉပဵၼ်ယႃႁႅင်းၶႃႈဝႃႇ မၼၢဝ်းႁူဝ်ႇၼႆႉၼႃႇ။ ႁူဝ်ႇၼႆႉ ပွင်ႇဝႃႈ ၶူဝ်ၼၼ်ႉၼႃႇ ၼႃႇ။ ၵႂၢမ်းတႆးဝႃႈ ၶူဝ် မၼၢဝ်းႁူဝ်ႇ။ ၶႃႈၵေႃႈ သိုဝ်ႉမႃးၵိၼ် ဢဝ်မႃးသႂ်ႇဝႆႉတူႈယဵၼ်ႁႂ်ႈၵိၼ်ၼႃႇ။ ဢၼ်ၼႆႉၵေႃႈ ၶဝ်ဝႃႈ ၵိၼ်ဝၼ်းၸဵတ်းလုၵ်ႈ ၸဵတ်းလုၵ်ႈ။ ပေႃးၵိၼ်ဢၼ်သုၵ်းၼႆႉ ပဵၼ်ဢီႈယႃၼႃႇ။ ပေႃးၵိၼ်ဢၼ်လိပ်းၼႆႉ ၵိၼ်ၸဵတ်းလုၵ်ႈၼႆႉ ဢမ်ႇလူဝ်ႇၵိၼ်ၵႃႇၾီႇဢဝ်ဢႃႈ။ ၼၼ်ႉၵေႃႈ သူတ်ႇသိုၼ်ႈတင်းဝၼ်းၼႃႇ။ ဢၼ်ၼႆႉၵေႃႈ လီမိူဝ်းၽုၵ်ႇဝႆႉ။ ဢေႃႈၶႃႈ ၸူမ်းဢေႃႈၶႃႈ ၶွပ်ႈၸႂ်ၶႃႈ။ ၵႃႈၼႆႉၵႃႈၼႆႉ မႃးၼႆႉၼႃႇ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်းၶၼ်ၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉ လႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။